မိူဝ်ႈၼႆႉၼေႃႈ မိူဝ်ႈၼႆႉ ဢၼ်ဝႃႈၼႆႉ ပဵၼ်ၶမ်ႈၼႆႉ ၶမ်ႈၼႆႉ သမ်ႉဝႃႈၵမ်းၼႆႉၼေႃႈ။ ၼင်ႇႁိုဝ်လႄႈ ပေႃးလႆႈတွင်းဝႆႉ မၢတ်ႈၵႂႃႇမိူဝ်းၼႃႈ ထႃႈၶၢဝ်းပၢႆ ၵူၼ်းတင်းလၢႆ ဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ဢၵျွင်းဝႃႈ ႁဝ်းၵိူတ်ႇမႃး ထူပ်းၺႃးသႃႇသၼႃႇ ၽြႃးပဵၼ်ၸဝ်ႈ ၵေႃးတမ ဢၼ်ဝႃႈၼႆဝႃႈ ၸၢတ်ႈႁဝ်းၼႆႉ မၼ်းၵျႃႉဝႃႈၵျႃႉ ၽဝႁဝ်းၼႆႉ မၼ်းလီဝႃႈလီယဝ်ႉ။ ၸၢတ်ႈႁဝ်းလႆႈပႃးပဵၼ်ၵူၼ်းသေလႄႈ လႆႈထွမ်ႇၼမ်ႉထမ်းၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ မၼ်းပဵၼ်ဢၼ်ၵတ်းၸႂ်ၶေႃးၶျၢမ်းၶျႃႇ။ ပေႃးယင်းမီးဝႃႇသၼႃႇၸွမ်းယူႇ ပေႃးၼႆၸိုင် ပဵၼ်ဢၼ်ၵတ်းယဵၼ်ပဵၼ်လီ ၵႂႃႇမိူဝ်းၼႃႈ ထႃႈၶၢဝ်းႁိုင်တႄႉတႄႉယဝ်ႉဝႃႈ။ ၽြႃးပဵၼ်ၸဝ်ႈၼႆႉ မျၢတ်ႈၵႃႈႁိုဝ်ၼေႃႈ ဢၼ်ဝႃႈၼၼ်ႉ ဢမ်ႇလၢတ်ႈလႆႈယဝ်ႉ။ ဢတုမသိ ၼႆလူး ထၢမ်ဝႃႈၼႆ ဢၼ်မိူၼ်ဢမ်ႇမီးလႆႈ ဝႃႈၼႆဝႃႈ။ ၵွပ်ႈပိူဝ်ႈၼႂ်းလေႃးၵၶူင်းၵၢင် ပႆႇဝႃႈ တၢဝ်ႉမိူင်းသင် ဢသိင်ႇၺသၢတ်ႈ ၽႅဝ်ထိုင်မိူင်းငရၢႆး ၽၢႆးၽီသၢင် သတ်းၵူၼ်းတင်းသဵင်ႈၼႆႉ တႃႇတေမႃးပေႉၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးလႆႈယဝ်ႉဝႃႈ။ ၽြႃးပဵၼ်ၸဝ်ႈၼႆႉ ႁဵတ်းသင်လႄႈ မၼ်းၸဝ်ႈပေႉမျၢတ်ႈၼေႃႈ။ ၵမ်းၼႆႉၼႃႇ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈၵႃႉလႄႈမျၢတ်ႈ ဢမ်ႇၸႂ်ႈ။ မၼ်းၸဝ်ႈၵႃႉမျၢတ်ႈ ဢမ်ႇၸႂ်ႈ။ ဢၼ်ဝႃႈမၼ်းၸဝ်ႈမျၢတ်ႈ ၽီပေႃးဢမ်ႇတၼ်း ၵူၼ်းပေႃးဢမ်ႇတၼ်း သတ်းပေႃးဢမ်ႇတၼ်း ၺၢၼ်ႇမၼ်းၸဝ်ႈၵေႃႈ လၵ်းလႅမ်သႅမ်တွၼ်းလႄႈ ပိူၼ်ႈပေႃးယွၼ်းပိုင်ႈယွၼ်းဢိင် သမ်ႉပေႃးတၼ်း ၽုင်ၽိုင်ႈၽုင်မႅင်း ဝၼ်းလႅင်းၸဝ်ႈၶမ်ႈ ပေႃးပဵၼ်ပွႆးပဵၼ်လၢမ်း သမ်ႉပေႃးဢမ်ႇၽၢတ်ႇဝႆႉသေပွၵ်ႈၼႆ။ ၵွပ်ႈသင်လႄႈ ၽြႃးပဵၼ်ၸဝ်ႈမျၢတ်ႈၼေႃႈဝႃႈ။ ၵေႃႈထၢင်ႇဝႃႈ ၽြႃးပဵၼ်ၸဝ်ႈ မၼ်းၸဝ်ႈၵႃႉဝူဝ်း ၵႃႉၵႂၢႆး ၵႃႉၼိူဝ်ႉ ၵႃႉၼိူဝ်ႉ ၵႃႉပႃ ၵႃႉငိုၼ်း ၵႃႉၶမ်းလႄႈ မၼ်းၸဝ်ႈမျၢတ်ႈ ဢမ်ႇၸႂ်ႈဝႃႈ။ ဢၼ်မၼ်းၸဝ်ႈမျၢတ်ႈၼၼ်ႉ ႁဝ်းႁဵတ်းၵေႃႈပဵၼ်လႆႈဢေႃႈ ပေႃးဝႃႈႁဝ်းယိူၼ်ႉလႆႈ။ ဢၼ်မၼ်းၸဝ်ႈ ၺၢၼ်ႇတေႃႇပရိၵ်ႈၽၢၼ်ႇ မုင်ႈႁၼ်ၸႅင်ႈ ပႃႈၼႃႈပႃႈလင်ၼၼ်ႉ ဢမ်ႇၸႂ်ႈဝႃႈ မၼ်းၸဝ်ႈႁဵတ်းဢဝ်ၵွႆးမၼ်းၸဝ်ႈသေလႄႈ ၶဝ်ႈၼိပ်ႉပၢၼ်ႇ ဢမ်ႇၸႂ်ႈ။ မၼ်းၸဝ်ႈလၢတ်ႈပၼ်ႁဝ်းလူး ပေႃးၶႂ်ႈမျၢတ်ႈ ၸၢတ်ႈၵူၼ်းႁႂ်ႈယင်းလီဝႃႈ၊ ပေႃးၶႂ်ႈမျၢတ်ႈ ၸၢတ်ႈၵူၼ်းယႃႇတူၵ်းၶီဝႃႈ၊ ပေႃးၶႂ်ႈမျၢတ်ႈ ၸၢတ်ႈၵူၼ်းႁႂ်ႈတွၼ်ႈၵႂႃႇလီလီဝႃႈ။ ၽြႃးပဵၼ်ၸဝ်ႈလၢတ်ႈဝႆႉပၼ်ႁဝ်းၵွႆး ၵႃႈမၼ်းမဝ်းၵွႆးႁဝ်းဢႃႈ သီၵွႆးႁဝ်း မႆႈၵွႆးႁဝ်း ႁႆႈၵွႆးႁဝ်း ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းဢမ်ႇၸၢင်ႈမျၢတ်ႈၸိူင်ႉၼင်ႇၸဝ်ႈၽြႃး။ ဢၼ်ၽြႃးပဵၼ်ၸဝ်ႈမျၢတ်ႈၼၼ်ႉ မျၢတ်ႈယွၼ်ႉသင်ၼေႃႈ။ ၼိုင်ႈ ဢၶျႃႇ ၽြႃးပဵၼ်ၸဝ်ႈမီးသိၼ်သီႇလႁႃႈပႃးၼေႃႈ။ မိူဝ်ႈမၼ်းၸဝ်ႈပဵၼ်သုတေႃႇၵွင်း ဢလွင်းပၢပ်ႈ ပၢတ်ႈၼိုင်ႈလႄႈ ၸၢတ်ႈၼိုင်ႈ ပၢတ်ႈ ၸၢတ်ႈၼိုင်ႈလႄႈ ပၢတ်ႈၼိုင်ႈၼၼ်ႉ သွင်ပိူင် ၽြႃးပဵၼ်ၸဝ်ႈ လွင်ႈလူႇလွင်ႈတၢၼ်း ဢမ်ႇသေလၢႆၼေႃႈ။ သၢမ်ပိူင် လွင်ႈသတ်ႉထႃႇၸႃႇၵ ဢမ်ႇၵူဝ်လိပ်းၵူဝ်တၢႆ ဢမ်ႇဝူၺ်ႇဝၵ်ႈၽေးၸွၼ်းၼၼ်ႉ တၢင်းဢဝ်ၵူၼ်းယွၼ်းဢိၵ်ႇၵူၼ်းမီး ၽြႃးပဵၼ်ၸဝ်ႈ လႆႈလူႇတၢၼ်းလႆႈ သဵင်ႈသဵင်ႈ မိူဝ်ႈၶဝ်ၸဝ်ႈပဵၼ်ဢလွင်းၼေႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈဝႆႉယူႇ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈပႅတ်ႉႁဝ်းလႅၼ်ႁဝ်း ဢမ်ႇၸႂ်ႈ။ သိၼ်သီႇလႁႃႈပႃးၼႆႉၵေႃႈ ပေႃးဝႃႈၶဝ်ၵျၢင်ႉလႆႈၵမ်လီၵေႃႈ ဢူဝ်း တၢင်းၶီၼၼ်ႉ မၼ်းတိုၼ်းမႃးႁႃႁႄႉဢိတ်းႁႄႉၼွႆဢႃႈသေ မၼ်းတိုၼ်းမႃးႁႃႁဝ်းဢိတ်းဢႃႈ။ တၢင်းလီၼၼ်ႉ မၼ်းတိုၼ်းမႃးႁႃႁဝ်းတႄႉတႄႉ ပေႃးၵျၢင်ႉလႆႈသိၼ် ထတ်းသိၼ်တူဝ်တိၼ်မိုဝ်းႁဝ်းလႆႈ ၵျၢင်ႉလႆႈၸွမ်းၼင်ႇတြႃးသီႇသိၼ်ႁႃႈငႃးပႃးၼၼ်ႉ မၼ်းၼႆႉ ဢၼ်ဢွင်ႇမျၢင်ႇထၢင်ႇသႃတႄႉတႄႉ လႄႈမၼ်းၵေႃႈတိုၼ်းၼႃႈသၢင်ႈ တၢင်းမၼ်းၵေႃႈတိုၼ်းတေႃႇ ပျေႃႇၵေႃႈတိုၼ်းပျေႃႇ မူၼ်ႈၵေႃႈမူၼ်ႈမူၼ်ႈ ၵူၼ်းၵေႃႈတိုၼ်းႁၵ်ႉ ၽႂ်ၵေႃႈယင်းမိုတ်ႈ မၼ်းတိုၼ်းဢွင်ႇမျၢင်ႇထၢင်ႇသႃၵႂႃႇတၢင်းလႂ် ၽႂ်ၵေႃႈဢမ်ႇၸင်းႁဝ်း ၽႂ်ၵေႃႈဢမ်ႇၸင်းႁဝ်း။ ပေႃးဝႃႈႁဝ်းမီးသိၼ်လီၼေႃႈ ပေႃးဢမ်ႇမီးသိၼ်လီတႄႉ ဢမ်ႇၸၢင်ႈဝႃႈၼႃႇ ၼႆတႄႉ ႁိုဝ်ၸၢင်ႈဝႃႈ ပေႃးဢမ်ႇမီးသိၼ်ႁဝ်းလီလီတႄႉ မၼ်းၸၢင်ႈႁွင်ႉၵေႃႈၼႃႇ။ ၸူးတီႈၽြႃးပဵၼ်ၸဝ်ႈႁေႃးဝႆႉ ႁိုဝ်ႁဝ်းမျၢတ်ႈ ႁဝ်းမျၢတ်ႈ ၽြႃးပဵၼ်ၸဝ်ႈလၢတ်ႈႁဝ်းလီ ႁိုဝ်ႁဝ်းဢမ်ႇလီလူး ၵွႆးၵႃႈ ႁိုဝ်လႄႈ ပေႃးလႆႈပေႃးလီလႃႇ ၼႆတႄႉ လႆႈၵမ်ဢဝ်သိၼ်သီႇလ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉၼေႃႈ။ ၼင်ႇႁိုဝ်လႄႈ သမ်ႉပေႃးလႆႈမၢတ်ႈဢွၼ်ၵၼ်တွင်းဝႆႉ မီးသၢၵ်ႈသေႇဝႆႉ ႁင်းၽႂ်ႁင်းမၼ်းၼင်ႇၵဝ်ႇ။ ဢေႃႈ ၵမ်သိၼ်ပႃႇၼႃႇတိပၢတ်ႈ သတ်းသင်တၢႆ မိူဝ်ႈလႂ်ၼၼ်ႉလႃႇ ဢၼ်ပဵၼ်မႃး သမ်ႉပေႃးလႆႈၵတ်းယဵၼ်ၶျၢမ်းသႃႇ ပဵၼ်ၽႂ်လႃႇ သမ်ႉလႆႈၶႆႈၼႄ လွင်ႈလႆႈဢၼ်ၵမ်သိၼ်ၽၢႆႇလၵ်ႉ မိူဝ်ႈၼၼ်ႉပဵၼ်ၽႂ်လႃႇ သမ်ႉပေႃးလႆႈမျၢတ်ႈတွၼ်ႈတွၼ်းတၢင်ႇပဵၼ်သထေးၼၼ်ႉ တေပဵၼ်ၽႂ်လႃႇ တေလၢတ်ႈၼႄ။ ၵွႆးၵႃႈ မိူဝ်ႈလဵဝ်ၼႆႉ တေလႆႈၸၵ်းၽႄၼႄပၼ် ဢၼ်ပဵၼ်သထေးလူင် ၼႂ်းၸိုင်ႈတိူင်းမိူင်းၶမ်း ပႃႇရႃႇၼသီႇ ဢွၼ်တၢင်းသေလူးၵွၼ်ႇဝႃႈ။ ၵွႆးၵႃႈ သထေးလူင် မိူင်းပႃႇရႃႇၼသီႇၼၼ်ႉ လႄႈ မီးသထေးလႃႉပႃးၼိုင်ႈဝႃႈ။ သထေးၼၼ်ႉတႄႉ မၵ်းမီးလီပဵၼ်ၼႃႇ ၵတ်းယဵၼ်ၶျၢမ်းသႃႇ ဢုၵ်ႉၸႃႇၽၼ်ႇတႃႇ ၼႂ်းတိုၵ်းၼႂ်းယေးၼႂ်းထူင် ပဵၼ်တင်းသထေးလူင် ၽႂ်ဢမ်ႇတၢၼ်ႇၶႃၽူဝ်မေးလႆႈဝႃႈၼႆ။ ၶႃၵေႃႈၵျႃႉဝႃႈၵျႃႉ ၵႃႉၵေႃႈငၢႆႈ ၶၢႆၵေႃႈၶၢတ်ႇ ႁိူၼ်းၶႃႈပေႃးတၼ်းၵၢတ်ႇဝႃႈ ၶိုၼ်းဢဝ်တၢင်းဝၼ်းတၢင်းၶိုၼ်း ဢဝ်ငိုၼ်းၼႆႉလႆၶဝ်ႈ လႆၶဝ်ႈ သမ်ႉပေႃးတၼ်းၼမ်ႉဢွၵ်ႇမေႃႇ ပေႃႇမႃးပေႃးတၼ်းၼမ်ႉဢွၵ်ႇႁူး ၽူးၽူးလူင်းမႃး ပေႃးတၼ်းၼမ်ႉဢွၵ်ႇလိၼ် ၽယိၼ်းသတၢင်းဝႃႈ သထေးလူင် ၵႃႉငၢႆႈၶၢႆထုၵ်ႇ ၵဝ်မႃးမႂ်းမႃး ၵဝ်မႃးမႂ်းမႃး ၵျႃႉတႄႉၶႃၵေႃႈ ၵႃႉငၢႆႈၶၢႆလီတႄႉတႄႉၵဝ် မီးလွင်ႈတၢင်းၶီ ၶီၸိူဝ်ႉၶီမဵဝ်း ၵမ်ႈၽွင်ႈမႃးသိုဝ်ႉဝူဝ်း ၵမ်ႈၽွင်ႈမႃးသိုဝ်ႉၵႂၢႆး ၵမ်ႈၽွင်ႈမႃးသိုဝ်ႉၵိူဝ်သၢႆး ၵမ်ႈၽွင်ႈမႃးသိုဝ်ႉပႃၼဝ်ႈ ၵမ်ႈၽွင်ႈမႃးသိုဝ်ႉၶဝ်ႈသၢၼ် ၵမ်ႈၽွင်ႈမႃးသိုဝ်ႉၼမ်ႉထၢၼ် ၵမ်ႈၽွင်ႈမႃးသိုဝ်ႉၼမ်ႉဢွႆႈ ၵမ်ႈၽွင်ႈမႃးသိုဝ်ႉၼိူဝ်ႉ ၵူၼ်းပိူင်ၸိုဝ်ႈ ၵေႃႈၵဝ်လႆၶဝ်ႈမႃးလႆဢွၵ်ႇ ၵဝ်လႆၶဝ်ႈမႃးလႆဢွၵ်ႇ ၵဝ်လႆၶဝ်ႈမႃးလႆဢွၵ်ႇဝႃႈ ဢၼ်ပိူၼ်ႈမႃးသိုဝ်ႉၵူၺ်း ၵူၺ်းႁူဝ်ႁွၵ်ႇၶဵဝ်ႈဝၢင်းဝႆႉၼႆ ၼင်ႇဝႃႈ ၵႃႈပဵၼ်တူဝ်တလၢင်းၼိူဝ်ႁိူၼ်းၼၼ်ႉတႄႉ ပိူၼ်ႈမႃးသိုဝ်ႉတႄႉ ဢမ်ႇၸၢင်ႈဝႃႈယဝ်ႉ ဢမ်ႇၸၢင်ႈဝႃႈယဝ်ႉ။ သိုဝ်ႉသမ်ႉပေႃးဢမ်ႇလိူၵ်ႈတီႈ ဢမ်ႇလိူၵ်ႈတီႈ ဝူဝ်းတင်းမႃးသိုဝ်ႉ တီႈၵႂၢႆးတင်းမႃးသိုဝ်ႉ ဝႃႈပဵၼ်ၽုၼ်ႇလီၼႆ မႃးသိုဝ်ႉဢဝ် သိုဝ်ႉဢဝ်ၼႆ မီးတႄႉၼေႃႈ။ သွင်ၶႃၽူဝ်မေးလႄႈမေး ၵွႆးၵႃႈ ပေႃးဢမ်ႇၸႂ်ႈၵူၼ်းၵႃႉ ၼႃႈၶႃၸႃႉ ပေႃးဢမ်ႇၸႂ်ႈၵူၼ်းၶၢႆ ၼႃႈၶႃတႃႇတေၵၢႆဢႃႈ ၵူၼ်းၼၼ်ႉ ပိူၼ်ႈမႃးယိုၼ်ႈမႃးယွၼ်းတႄႉ ဢမ်ႇမီး။ ၶႃၼႆႉတႄႉ ၽႅင်ဝႃႈမႃးတႄႉ ၵၢၼ်ၵဝ်လူဝ်ႇၶုတ်းလူဝ်ႇဝဵၵ်ႈယဝ်ႉ ၵၢၼ်ၵဝ်လူဝ်ႇၸွၼ်ႉလူဝ်ႇထၢၵ်ႇယဝ်ႉ။ ၵႃႈပဵၼ်တူဝ်သတ်းပၢတ်ႈမႅင်း ဢၼ်ယူႇၼႂ်းၼမ်ႉၼႂ်းလိၼ်ၸိူဝ်းၼႆႉ ႁူမ်ႈဝႃႈၵဝ်ၸွၼ်ႉၵႂႃႇၺႃးသူၼႆၵေႃႈ ဢၶႂၢင်ႉပၼ်ၵဝ်ႁေၵမ်း။ ၵဝ်တေၶုတ်းႁႃလဵင်ႉတူဝ် လဵင်ႉၸိတ်ႉလဵင်ႉၸႂ်ၵဝ် ၸႃႉ သူၵေႃႈဢမ်ႇႁူႉၵဝ်မီး ၵဝ်ၵေႃႈဢမ်ႇႁူႉသူမီး သူၵေႃႈဢမ်ႇႁူႉၵဝ်တေႁဵတ်းႁႂ်ႈ သူၵေႃႈဢမ်ႇႁူႉသူမီးၵႃႈၼႆႉ။ ပေႃးတၼ်းပၢႆႈၵေႃႈပၢႆႈ ပေႃးတၼ်းဝိၼ်ၵေႃႈဝိၼ် ပေႃးတၼ်းၵႂႃႇၵေႃႈၵႂႃႇ တူဝ်မီးပိၵ်ႇဢွၼ်ၵၼ်ဝိၼ် တူဝ်မီးဢွၼ်ၵၼ်ပၢႆႈဢႃႈ။ ပေႃးသူဢမ်ႇၸၢင်ႈၵႂႃႇငၢႆႈငၢႆႈၵေႃႈ ၸုၼ်ႉဝႃႈၸႂ်လႃႈၼႆၵေႃႈ ႁဝ်းဝၢၵ်ႇႁဵတ်းႁႂ်ႈႁဝ်းၶုတ်းၵႂႃႇၼႆတႄႉ ႁဝ်းမႃးၵႂႃႇသပ်းၺႃးၵူဝ် ပေႃးတၼ်းၸၢင်ႈမင်ႇၵလႃႇၵေႃႈ ဢမ်ႇမီးဝူတ်ႈထႅင်ႈ ဝႃႈၼႆဝႃႈ။ သပ်းၵႂႃႇၵေႃႈႁူဝ် ပေႃးတၼ်းၸၢင်ႈမင်ႇၵလႃႇၵေႃႈ ဢမ်ႇမီးဝူတ်ႈထႅင်ႈ ဝႃႈၼႆ။ ပေႃးႁဝ်းဝၢၵ်ႇႁဵတ်းလႃႈၼႆ ပေႃးၵႂႃႇသပ်းၺႃးၵေႃႈ ၺႃးမႂ်းတႄႉႁွႆး ၺႃးၶဵတ်ႇတႄႉႁွႆး ၺႃးတိုၵ်ႇလိူၼ်တႄႉႁွႆး သပ်းပေသပ်းတႃ ၸၢင်ႈဝႃႈႁိုဝ်ၼေႃႈ။ လဵဝ်တၢမ်ႇႁၼ်ၵေႃႈ ၸၢင်ႈဝႃႈႁိုဝ် မိူဝ်ႈဝႃႈ ဝႃႈၼႆလႄႈ ၼႆၵေႃႈ ဢမ်ႇမီးတၢမ်ႇၵျၢမ်ႇမႃႇသင် ဝႃႈၼႆ။ ၵမ်းၼႆႉၵေႃႈ ပိူၼ်ႈဢမ်ႇၸၢင်ႈၸႂ်ႁဵတ်းၼၼ်ႉၼႃႇ ၶေႃႈသုတ်းမၼ်းၼႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးဢမ်ႇၵူမ်ႈၼႃႈတေႃႇလိၼ် မၼ်းလႆႈၵိၼ်ႁႂ်ႈပွၵ်ႈၼၼ်ႉၼႃႇ။ ၵွပ်ႈဝႃႈ တေလႆႈၵူမ်ႈတေႃႇၼႃႈတေႃႇလိၼ်ဝႆႉ တႄႉဝႃႈ ၶႃၽူဝ်မေးၼႆႉ မီးလုၵ်ႈၸၢႆးၵေႃႉ ၵမ်းၼႆႉ လုၵ်ႈၸၢႆးဢွၼ်ႇသွင်ၶႃၼၼ်ႉၵေႃႈ ယႂ်ႇမႃး ယႂ်ႇမႃးၵေႃႈ သွင်ၶႃၽူဝ်မေး သွင်ၶႃၽူဝ်မေး မီးလုၵ်ႈၸၢႆးဢွၼ်ႇၵေႃႉၼႆႉၵေႃႈ လုၵ်ႈၶႃၼၼ်ႉယႂ်ႇမႃး တီႈမိူဝ်ႈၵိူတ်ႇဝၼ်းၼၼ်ႉ ႁဵတ်းႁႂ်ႈယႂ်ႇမႃး ယႂ်ႇမႃး 2 ဝၼ်း 4 ဝၼ်း 8 ဝၼ်း 16 ဝၼ်း လိူၼ်ၼိုင်ႈ 2 လိူၼ် 4 လိူၼ် 8 လိူၼ်မႃး လႆႈမႃးၶူပ်ႇပီပၢႆမႃး ၵမ်းၼႆႉ လႆႈလွင်ႈလၢတ်ႈသင်ႇသွၼ်သုင်းမႃး ပၢၼ်တီႈမိူဝ်ႈသၢၵ်ႈလုၵ်ႈသွင်ၶႃ လႆႈၶူပ်ႇ 2 ၶူပ်ႇၼၼ်ႉၼေႃႈ။ ႁႃးၶိူဝ်းၼႆႉ ဢမ်ႇဢဝ်ႁႂ်ႈတၢႆၸၢႆး ဝႃႈ။ ၵူၺ်းၵႃႈ မိူဝ်ႈလုၵ်ႈၵေႃႈ ပိုတ်ႇဢဝ်သိၼ်သီႇလ ယႃႇပေဢဝ်သင်တၢႆၼၼ်ႉ ၵႂႃႇသေၵမ်းတႃႉ ဝႃႈ။ ၵွပ်ႈပိူဝ်ႈႁဝ်းပေႃႈမႄႈလုၵ်ႈၼႆႉ တုၵ်ႉၶမႃးတဵမ်လႂ်ယဝ်ႉ။ ဢၼ်လႂ်သေဢမ်ႇဝႃႈ ၵွပ်ႈပိူဝ်ႈဝႃႈ ႁဝ်းၼႆႉ ယၢပ်ႇယၢၼ်ၶၢၼ်ၸႂ်မႃး တီႈမိူဝ်ႈၵူႈပွၵ်ႈၵူႈၵွၼ်ႇ လႄႈ ႁဝ်းၵေႃႈ ဢမ်ႇမီးၸိူဝ်ႉမီးၶိူဝ်း ယႂ်ႇၶိူဝ်းလူင်သင်လႄႈ ဢမ်ႇၸၢင်ႈႁဵတ်းႁိုဝ် ႁႂ်ႈလႆႈၵမ်သိၼ် ဢဝ်ဢပႃႇၼႃႇတိပၢတ်ႈ ယႃႇပေဢဝ်သင်တၢႆသေၵမ်းၸၢႆးၼႆ လုၵ်ႈၸၢႆးၶဝ်ၵေႃႈ တွင်းတႄႉ ၵမ်းၼႆႉ သမ်ႉၶိုၼ်းၸွမ်းၼင်ႇၵႂၢမ်းပေႃႈမႄႈၶဝ်ၼၼ်ႉၼႃႇ ယႂ်ႇမႃးယဝ်ႉ ၵမ်းၼႆႉ သမ်ႉၶိုၼ်းမႃးၶႆႈထႅင်ႈ ၶိုၼ်းတၢင်းၸၢၼ်းၼၼ်ႉ ၶိုၼ်းဝၢၼ်ႈၸၢၼ်းၼၼ်ႉ သွင်ၶႃၽူဝ်မေးၵေႃႈ ၵမ်သိၼ်ၸိူင်ႉၼၼ်ၼင်ႇၵဝ်ႇ။ သမ်ႉမီးမႃးလုၵ်ႈယိင်းဢွၼ်ႇၵေႃႉၼိုင်ႈဝႃႈ ၵမ်းၼႆႉ မီးမႃးလုၵ်ႈယိင်းဢွၼ်ႇၵေႃႉ ၵေႃႉၼႆႉၵေႃႈ ယႂ်ႇမႃး ယႂ်ႇမႃးသေယဝ်ႉလႄႈ ပေႃႈမႄႈတွင်ႈသင်ႇသွၼ်သုင်းမႃးဝႆႉဝႃႈ ၼၢင်းဢိူၺ်းဝႃႈ ယႃႇပေမိူၵ်ႈၼႃႈဝႃႈ ၵႃႈၼမ်ႉၵႃႈတႃ ယႃႇၸႂ်မီး ယႃႇပေသွၵ်ႈဢဝ်ပႃလမ် ဢိၵ်ႇပႃၶီႈမႄႈ ၼႆလၢတ်ႈပၼ်ၸိူင်ႉၼႆ။ မၼ်းၼၢင်းၵေႃႈ ၵမ်ၸွမ်းသိၼ်မႄႈမၼ်း လၢတ်ႈပၼ်ႁဵမ် ဢူႈမၼ်းလၢတ်ႈပၼ် ယႃႇ မႃးသွၵ်ႈဢွၵ်ႇသွၵ်ႈဢွၵ်ႇ လဝ်ႈမႃး လဝ်ႈမႃး ႁၢင်ႈလီမႃး 4 ပီ 6 ပီ 8 ပီမႃး ဢသၢၵ်ႈလႆႈမႃး 11 12 မႃး လၵ်းလႅမ်သႅမ်တွၼ်းမႃး ဢမ်ႇမီးႁႂ်ႈလႆႈယွၼ်းၵိၼ်ဢဝ် ၸၢင်ႈႁဵတ်းႁိုဝ် ယႃႇပေၵႂႃႇထုပ်ႉ ယႃႇပေၵႂႃႇပူၵ်း ယႃႇပေၵႂႃႇႁႅမ် လုၵ်ႈလၵ်းလုၵ်ႈလႅမ်မႃး မၼ်းလႆႈသွၼ်ယၢပ်ႇ မၼ်းလႆႈၶွၼ်ႉတၢပ်ႇ မၼ်းလႆႈတွႆႇႁူဝ် မၼ်းလႆႈႁႅမ်တူဝ် ဢမ်ႇလႆႈႁႅမ်ၼႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်လုၵ်ႈလီၼၼ်ႉၼႃႇ မႄႈ။ လႄႈ ဢသၢၵ်ႈ 13 14 ပဵၼ်သၢဝ်သိုပ်ႇပီဢွၼ်ႇၼေႃႈလူး။ ဢသၢၵ်ႈ 15 16 မႃးပဵၼ်သၢဝ်တႄႉယဝ်ႉလႄႈ ဢသၢၵ်ႈ 17 မႃးပဵၼ်သၢဝ်လီမႆႈ။ ယဝ်ႉ ဢၢႆႈတၢင်းႁွင်ႇၼၼ်ႉ ဢသၢၵ်ႈလႆႈ 18 ပီၵဝ်ႇ ဢသၢၵ်ႈလႆႈ 18 ပီယဝ်ႉ ၵမ်းၼႆႉ သွင်ၶႃၼႆႉတႄႉ ဢမ်ႇတွၼ်ႉႁၼ်ၵၼ်ၵေႃႈ ဢမ်ႇဝၢင်ႈၵေႃႈလႆႈ ၵူၺ်းၵႃႈ ႁၼ်ႁူႁၼ်ႁီတႃႉၵေႃႈ မၼ်းပဵၼ်ဝၢၼ်ႈႁွင်ႇဝၢၼ်ႈၸၢၼ်း ၼၢၼ်းၼၢၼ်းလႆႈၺႃးၵၼ်ၼၼ်ႉၵဝ်ႇ လႄႈ ၵမ်းၼႆႉ ယူႇၽႂ်ၵိၼ်မၼ်း ၽႂ်ၵေႃႈဢမ်ႇႁူႉ ဢၵျၢင်ႉၽႂ်ဢၵျၢင်ႉမၼ်းၼႃႇ ၵမ်းၼႆႉ ဢေႈ ၼႆႉၵေႃႈ တႃႇတေဢဝ်ၽူဝ်မႃးၼၼ်ႉတႄႉ မၼ်းလိူၵ်ႈယွႆႈတူၺ်းႁၢင်ႈၵေႃႈဝႃႈ ပေႃးပဵၼ်ၵူၼ်းၼၼ်ႉ မေႃဢဝ်ပူဢဝ်ပႃႁႃဝႆႉၼႆ ပိူၼ်ႈလႆႈၵေႃႈ ၵမ်ႇၶႂၢႆၼႆဝႃႈ တိုၼ်းမႄႈ မႂ်းၸႂ်ၵေႃႈ ပဵၼ်သၢဝ်ႁႄႈလႄႈ တၢႆလေႃႇတေႃႇယဝ်ႉၼႃႇ ႁေႃတႃႁိူၼ်းၼႆႉၵေႃႈ တိုၼ်းတႄႇမႃး ပေႃးပဵၼ်ပိူၼ်ႈၵူၼ်းၸၢႆးမိူဝ်ႈၵေႃႈ တႄႉၵမ်ႇၸိုင် ၼၢင်းဝႃႈ ဝူၼ်ႉၸိူင်ႉၼႆလႄႈ ဢဝ် တူၺ်း ၵႃႈပဵၼ်ၵူၼ်းၸၢႆးၼႂ်းဝၢၼ်ႈၶဝ်ၵေႃႈ ၶႂ်ႈၵဝ်း ၵူၼ်းၸၢႆးၸိူဝ်းလဝ်ႈ ပိူၼ်ႈၶႂ်ႈဢုပ်ႇၼၢင်းတိုၼ်း ၶႂ်ႈၸုပ်ႇတိုၼ်း ၶႂ်ႈၼူမ်ႁၵ်ႉႁူဝ်မၼ်းၼႃႇ ၵွပ်ႈပိူဝ်ႈၶဝ်မိူၵ်ႈၼၢင်း ၵဵပ်းတၢင်းႁဵတ်းၶဝ်ၼၼ်ႉ ႁဵတ်းလႆႈယူႇၵႂႃႇၵိၼ်ၵႂႃႇၵေႃႈမႆႈ ဢၢႆႈတၢင်းႁွင်ႇဢၼ်ၵေႃႈ သမ်ႉဝၢင်းၵႂႃႇ ပေႃးပဵၼ်မႄႈယိင်းလႄႈ မိူၵ်ႈဝၼ်းၼႆႉၵေႃႈ တိုၼ်းၸိုၵ်း သမ်ႉၼႆမႆႈ ၵေႃႈတိုၼ်းဢဝ်မႅၼ်ႈၸႂ်ၵဝ် ပေႃႈမႄႈၵေႃႈ လႆႈသင်ႇသွၼ်ၵႂၢမ်းသုင်းလီဝႆႉ ၵႂၢမ်းမႃးၸႃႉ သင်ႇသွၼ်သုင်းမႃးၵႂၢမ်းလီဝႆႉ ၵေႃႈတိုၼ်းဢဝ်ၼႆမႆႈ လိူင်ႈဢၢႆႈလႄႈ ပေႃးၶႃၵႂႃႇႁႆႈၵေႃႈ သမ်ႉၵႆႉၵႂႃႇၺႃးၵၼ်၊ ပေႃးၵႂႃႇၼႃးၵေႃႈ သမ်ႉၵႆႉၵႂႃႇၺႃးၼႃးလဵဝ်ၵၼ်ဝႃႈမႆႈ။ ပေႃးၺႃးၼႃးလဵဝ်ၵၼ် ပိူၼ်ႈၼၼ်ႉၵၼ် ၼႂ်းၼႃးၼၼ်ႉတႄႉ ပိူၼ်ႈၵမ်ၸဵင်လူႉပိူၼ်ႈတႄႉ ပိူၼ်ႈလၢတ်ႈႁေႃးၵၼ်ဝႆႉၼႃႇ။ ၵမ်းၼႆႉ တၼ်းဢဝ်ႁွႆၵေႃႈဢဝ် တၼ်းဢဝ်ၸၵ်းၵေႃႈဢဝ် တၼ်း သၵ်းပႃၵေႃႈဢဝ် ၼႆၵမ်းၼႆႉ ဢီႇၼၼ်ႉၵေႃႈ ဢမ်ႇပေႃးတူၺ်းပိူၼ်ႈ ပိူၼ်ႈယင်းၵေႃႈဢမ်ႇတူၺ်း ယူႇၵူၺ်းၵိၼ်ၵူၺ်း ဢၢႆႈၼၼ်ႉၵေႃႈဢမ်ႇတူၺ်းပိူၼ်ႈ ယူႇၵူၺ်းၵိၼ်ၵူၺ်းၼၼ်ႉယဝ်ႉ။ ၵမ်းၼႆႉ သႃႇလၢႆဝၼ်းၵေႃႈပဵၼ်ၼၼ်ဝႃႈ 10 ဝၼ်းၵေႃႈပဵၼ်ၼၼ် 20 ဝၼ်းၵေႃႈပဵၼ်ၼၼ် ၽႂ်ၵေႃႈႁၼ်ၽႂ် တိုၼ်းႁဵတ်းၼၼ်တႄႉတႄႉ ၵမ်းၼႆႉ ဢၢႆႈၼၼ်ႉၵေႃႈ ယူႇႁူဝ်တၢင်းတႄႉၼႃႈတၢင်းၼိူဝ် ဢၢႆႈၵေႃႈ ယူႇႁူဝ်တႄႉၼႃႈတၢင်းတႂ်ႈ ႁဵတ်းၼႆ ၽႂ်ၵေႃႈဢမ်ႇႁဵတ်းႁၢႆႉႁႅင်း ႁဵတ်းၵူၺ်းယဝ်ႉလူးၼေႃႈ။ ဢၢႆႈၵေႃႈ ဢဝ်မၢၵ်ႇတႃဢွၼ်ႇ ဝိတ်ႉတူင်ႇတူင်ႇမႃး ယိဝ်ႉၼႆၵေႃႈ ဝႃႈၼႃႇ ၽၢၵ်ႇဢိၵ်ႇၽႅပ်ႉ ပၼ်ၼၼ်ၼႃႇ ႁႃႉ ဢၢႆႈၵေႃႈ ၽႅပ်ႉတႃၼႆႉ မၢၵ်ႇတႃလဵဝ် ၶိုၼ်ႈဢၼ်ၼိုင်ႈ ဝီႈၸႃႉ ၼႆဝႃႈ ပေႃးၼၼ်ၼႆၵေႃႈ ဢၢႆႈယူႇတႄႉၼၼ်ႉၼၼ်ႉ သမ်ႉဝႃႈမၼ်းဝႃႈ ၵူၺ်းၵႃႈ ဢမ်ႇဢဝ်သူပ်းဝႃႈ ဢဝ်မိုဝ်းႁဵတ်းဢဝ်ၵူၺ်းၵေႃႈ ႁဵတ်းၼႆ ႁဵတ်းၼႆ ႁဵတ်းၼႆဝႃႈ သုမ်ႇၵႂႃႇႁႃပႃလႃႇ ၼႆဝႃႈၼႆ။ ပေႃးၼႆၵေႃႈ ၼၢင်းၵေႃႈ သမ်ႉဢဝ်မိုဝ်းဢၼ်ၶူတ်းၶူတ်းၼႆႉ ႁႂ်ႈသုမ်ႇမႃးၵဵပ်းႁွႆလႃႇ ၼႆဝႃႈ။ ဢၢႆႈၵေႃႈ ဝႆႁူဝ်ဝုတ်ႉဝုတ်ႉ ႁဵတ်း ၼႆဝႃႈ။ ၼၢင်းၵေႃႈဝႃႈ ဢမ်ႇႁဵတ်း ဢေႃႈ ပေႃးၼႆ လႆႈၵဵပ်းတေႃႇၵဵပ်း လႆႈၵဵပ်းႁႂ်ႈၺႃးၵၼ်ၼႆမႃး ၼႆၼေႃႈ။ ၵူၺ်းၵႃႈ ဢမ်ႇလၢတ်ႈတေႃႇၵၼ်ၵေႃႈ ဢဝ်သူပ်းႁဵတ်းလႄႈ ဢဝ်သူပ်းပႆလႄႈ တေတင်းမိုဝ်းၼႆလႄႈ ၵၵ်းၸီႉၵၵ်းၵႆဝႆႉၵေႃႈ ႁဵတ်းၼႆၵေႃႈမႆႈ။ ဢေႃႈ ပႃႇရမီႇပိူၼ်ႈ ထိူၵ်ႈၵုသူဝ်ႇ ၵိုၼ်းပိူၼ်ႈၺႃးၵၼ်ၵေႃႈမႆႈ ဢမ်ႇၸႂ်ႈယဝ်ႉၼႃႇ။ ထိုင်မႃးတႃႇဝၼ်းၼိုင်ႈ ဢၢႆႈၼႆႉသမ်ႉၵႂႃႇႁႃၽၵ်း ဢေးၼၼ်ႉၵေႃႈ သမ်ႉၵႂႃႇႁႃၽၵ်းၵေႃႈ ၵႂႃႇၺႃးၵၼ်ၵႆၵၢင်တၢင်းၵမ်းၼႆႉ ၵႂႃႇၺႃးၵၼ်ဝႃႈ ဢူဝ်း ၼႆဝႃႈ ပီႈၼွင်ႉဝၢၼ်ႈႁွင်ႇႁဝ်းၶဝ် ပီႈႁႃ ပီႈမႃးလႄႇၵႆၶႃႈ ၼႆဝႃႈ။ ဢေႃႈ ဢီႈၼွင်ႉဝၢၼ်ႈၸၢၼ်းၶဝ် ပီႈမႃးလႄႇၵႆလႃႇ ၼႆၶႃႈ။ ယၢၼ်ၵႃႈသီႈ ဝွင်ႈၵၢင်ဝၢၼ်ႈၶဝ်ၵႃႈ ဢီႈလုၵ်ႉတၢင်းၸၢၼ်းၵႂႃႇႁႃတၢင်းႁွင်ႇ ဢီႈဢၢႆႈလုၵ်ႉတၢင်းႁွင်ႇ မႃးႁႃတၢင်းၸၢၼ်း ၼႆၵေႃႈမႆႈ ၼႆႉ ၼွင်ႉဢေႇၵႃႇၶဝ်ႁႃ ၼႆဝႃႈ။ ဢေႃႈ ႁႃၽၵ်းၸုမ်ႈၽၵ်းယမ်းဢေႃႈ ၼႆဝႃႈ။ ဢေႃႈ ဢေးၼႆႉလႆႈမိူဝ်ႈလူးလူး ၼႆ ၼႂ်းၸႂ်ၼေႃႈ။ ဢၢႆႈတႄႉ ပႆႇတၵ်ႉသဵင်ႈၵေႃႈ ၼႆႉ ၵမ်းၼႆႉ ဢေး ၶဝ်ထၢမ်ဝႃႈ ပီႈႁဝ်းၶဝ်လူး ၵႂႃႇႁႃသင် ၼႆဝႃႈ။ ဢိူဝ်ႈ ပီႈၵႂႃႇႁႃၽၵ်းဝၢၼ် ဢိူဝ်ႈ ၼႆဝႃႈ။ ဢေႃႈ ပီႈၼႆႉၵေႃႈ မိူဝ်ႈၵူႈလူး ၼႆ ၼႂ်းၸႂ်မၼ်းၶႃႈ ၶိင်ႇၼႆႉၵၼ်ဝႆႉ လႄႈ ၽၵ်းၸုမ်ႈၽၵ်းယမ်းၼႆႉ ပဵၼ်ၽၵ်းသင်ၵွႆးၵွႆးၼွင်ႉ ၼႆဝႃႈ။ လၢတ်ႈပၼ်ပီႈလူး ၼႆဝႃႈ။ ဢေႃႈ ပီႈဢိူၺ်း ပီႈ ၽၵ်းၸုမ်ႈၽၵ်းယမ်းၼႆႉ ပဵၼ်ၽၵ်းလိူၼ်းဢေႃႈ ပဵၼ်ၽၵ်းဢၼ်ဢေႃ ၸိူဝ်းၼႆႉၶႃႈ။ ပေႃးဢမ်ႇၸႂ်ႈ တီႈၸုမ်ႈတီႈယမ်း ပေႃးၶႂ်ႈဢွၵ်ႇၶႃႈ ၽၵ်းလိူၼ်းၸိူဝ်းၼႆႉ ပီႈဢိူၺ်း ႁဵတ်းၼႆမႆႈ။ ဢိူဝ်ႈ ၸႂ်ႈတႄႉ ႁဵတ်းၼႆမႆႈ။ ဢိူဝ်ႈ ယဝ်ႉဝႃႈပဵၼ်ၼိူဝ်ႉပဵၼ် ယဝ်ႉပဵၼ်ပႃပဵၼ်ႁွႆၼႃႇ ဢမ်ႇၸႂ်ႈလႃႇ ၼႆဝႃႈ။ ဢမ်ႇတွၼ်ႈႁဵတ်းပွၵ်ႈ ဢမ်ႇတွၼ်ႈႁဵတ်းပွၵ်ႈၼႃႇ ပီႈႁဝ်းၶဝ်လူး ၵႂႃႇႁႃၽၵ်းဝၢၼ်ၼႆႉ ၵႂႃႇႁႃပၢင်ၶဝ် ဢမ်ႇၸႂ်ႈ ဢိူဝ်ႈ ၼၢင်းဢိူၺ်း ၵႂႃႇႁႃၽၵ်းဝၢၼ်ဢွႆႈ ဢမ်ႇၼၼ်ၵေႃႈ ၵႂႃႇႁႃၽၵ်းဝၢၼ်ႁူၺ်ႈ ၸိူဝ်းၼႆႉၵွႆး ဢိူဝ်ႈ ၼၢင်းဢိူၺ်း ၼႆဝႃႈ ပီႈသူၼႆႉ ဢမ်ႇတွၼ်ႈႁဵတ်းပွၵ်ႈလူင်ၸိူင်ႉၼၼ် ဝႃႈၼႆ။ ဢဝ် ပေႃးပဵၼ်ၼၼ်တႄႉ ၸူမ်းၶႃႈယဝ်ႉ။ ႁဝ်းၶႃႈႁႃမႃး ၵူၼ်းၸၢႆးၵေႃႈ ႁူဝ်ၸီႉၽႃႉ ႁႃတႃႉတေႃႇႁၢင်ႈလီၼႆတႄႉ ဢိူဝ်ႈ တေမိူဝ်ႈလႂ်မႃးလႂ် တိုၼ်းပႆႇထုၵ်ႇၸႂ်သေပွၵ်ႈသေၽဝ်ႇ ပႆႇၸႂ်ႈၸူႉၵဝ်ႇၽူဝ်ပႅင်းၵၼ် ၸၢတ်ႈဢွၼ်ပၢၼ်ဢွၼ်ႁႃၵႃႈ ၸၢတ်ႈၵွၼ်ႇပၢၼ်ဢွၼ်ၵႃႈ ၸႃႉၸၢတ်ႈၼႆႉတႄႉ မႃးတေႃႇတႃႇသၢတ်ႈတၢင်းပီႈလႄႈၼွင်ႉ ၶဵင်ႇၺႃးၵၼ်ယူႇ ပီႈၵေႃႈၵမ်သိၼ်ယူႇၼၼ်ႉႁႃႉ ဝႃႈၼႆဝႃႈ။ ပီႈၵေႃႈၵမ်သိၼ်မိူၼ်ၵၼ်ၼေႃႈ ၵူမ်ႈတၼ်ၼၢင်းလဝ်ႈဢိူၺ်း ၸွႆႈဝႃႈပဝ်ႇႁၢင်ႈဢွၼ်ႇ ပီႈၵေႃႈၵမ်သိၼ်ဢွၼ်ႇတႄႉၼႃႇ ဝႃႈလႄႈဢွၼ်ႇၼႃႇ တွင်းၵႂၢမ်းဢဝ်တၼ်းၼၢင်းၼေႃႈ။ ဢိူဝ်ႈ ၼၢင်းတွင်းၵႂၢမ်းပီႈလႃႈ ပီႈၵေႃႈၵမ်သိၼ်ၸိူင်ႉၼၼ် ဢိူဝ်ႈ ၼႆလႄႈ ဢေႃႈ ၸူမ်းၶႃႈ ၸူမ်းၶႃႈ။ ၵွႆးၵႃႈ ႁိူၼ်းပီႈႁဝ်းၶဝ် ၵူၼ်းႁိူၼ်းမီးလၢႆၵေႃႉၼႆဝႃႈ။ ဢူဝ်း ႁိူၼ်းပီႈမီးသၢမ်ၵေႃႉ တင်းပေႃႈမႄႈလုၵ်ႈ။ ဢိူဝ်ႈ ႁဵတ်းသင်ပီႈဢမ်ႇတဵၼ်းႁိူၼ်းတႃယေး ပီႈဢမ်ႇဢဝ်မေးၶႃႈလႃႇ ပီႈႁဵတ်းပီႈလႆႈႁႃၽၵ်းၼႆဝႃႈ။ ဢူဝ်း ၵွပ်ႈပိူဝ်ႈႁႃမႄႈယိင်းၼၢၼ်းလႆႈ ၶႂ်ႈႁႃမႄႈယိင်းၼၢၼ်းဢွင်ႇၼႃႇ ဢမ်ႇၵႂႃႇၺႃးၸိူဝ်းၵိုၼ်းၵမ်သိၼ်သေ ၼႆဝႃႈ။ ဢူဝ်း ၸႂ်ႈၶႃႈယဝ်ႉ ႁဝ်းၵေႃႈႁႃမႃး ဢမ်ႇၺႃး ၵွပ်ႈပိူဝ်ႈဢမ်ႇၺႃးၵူၼ်းၸၢႆးၵမ်သိၼ်ၼႃႇ။ ပေႃးၶႂ်ႈၺႃးၵူၼ်းၸၢႆးၵမ်သိၼ် ၶမ်ၸူဝ်ႈမိူဝ်းထၢမ်သူႁိုဝ် သမ်ႉဝႃႈၼႆၵေႃႈမႆႈ။ ၶႃၵေႃႈယၢင်ႈၵၢင်တၢင်းၵွႆးၵေႃႈ ဢေႃႈ မိူဝ်းထၢမ်ၶႃႈလႄႈ ၼႆဝႃႈ။ ပေႃးမႄႈႁဝ်းၶႃႈသူ ပေႃႈဢူႈႁဝ်းၶႃႈပၼ်ၵေႃႈ ႁဝ်းၶႃႈတေပဵၼ်ၵၼ်ၼေႃႈၵႃႈ ၼႆဝႃႈ။ ၸၢႆးဢိူၺ်း ၼႆၵေႃႈမႆႈ ဢိူဝ်ႈ ပေႃးၼၼ်ၼႆၵေႃႈ ၶမ်ၸူဝ်ႈမိူဝ်းထၢမ်သူၼၢင်းၼႃႇၼႆလႄႈ ဢၢႆႈၵေႃႈ ၵႂႃႇႁႃၽၵ်းမႃးလႄႈ ဢၢႆႈၵေႃႈ ၵႂႃႇႁႃၽၵ်းၼႆလႄႈ ပေႃးၶမ်ႈမႃးၼႆၵေႃႈ ၵိၼ်ၶဝ်ႈယဝ်ႉယႃႈၼႆၵေႃႈ ဢိူဝ်ႈ ၵိၼ်ၶဝ်ႈယဝ်ႉသဵင်ႈ ၵိၼ်ၼႆႉယဝ်ႉသဵင်ႈၶႃႈၼႆၵေႃႈ မၼ်းၸင်ႇလၢတ်ႈပၼ်ပေႃႈၶဝ်ၼႃႇ။ ၵမ်းၼႆႉ ဢၢႆႈၼႆႉၵေႃႈမႆႈ ပေႃႈ ပေႃႈ ၼႆဝႃႈ။ ဢိူဝ်ႈ ပဵၼ်သင်ဢၢႆႈဢိူၺ်း။ ပေႃႈဢိူၺ်း ပေႃႈၶႃႈ လုၵ်ႈပဵၼ်ၶႂ်ႈတဵၼ်းၼႃႈႁိူၼ်းတႃယေး ပေႃႈ။ မႃးၶႂ်ႈတဵၼ်းၼႃႈႁိူၼ်းတႃယေးၼႆႁႃႉ။ ၸႂ်ႈဝႃႈ မိူဝ်ႈလဵဝ်ၽႂ် ဢၼ်ဝႃႈၸိူၵ်ႈၸႂ်မႃး ယင်းမီးႁိုဝ်ဢၢႆႈ။ ၼၢင်းဝၢၼ်ႈၸၢၼ်းတႄႉ ၼၢၼ်းမီး ဢိူဝ်ႈ မိူၼ်ၼၼ်ပေႃႈ ဢိူဝ်ႈ ၶႃႈလုၵ်ႈပဵၼ်ၶႃႈလႆႈ ၼၢင်းဝၢၼ်ႈၸၢၼ်းၼႆႉ ၶႅမ်ႉၼၼ်ႉ လဝ်ႈၵေႃႈလဝ်ႈ ဢိူဝ်ႈ မၼ်းၵေႃႈမီးသိၼ်ပႃႇၼႃႇတိပၢတ်ႈ သတ်းသင်တၢႆၸိူင်ႉၶႃႈလုၵ်ႈၸၢႆးၼႆႉၵေႃႈ ဢိူဝ်ႈ ပေႃႈဢိူၺ်း ၸွင်ႇၶိုၼ်းလႆႈလၢတ်ႈတေႃႇၵၼ်တင်းလီႁိုဝ်။ မိူဝ်ႈၵႆႈတႄႉ ဢုပ်ႇၵၼ်တင်းဝၼ်းၶႃႈယဝ်ႉ ပေႃႈဢိူၺ်း။ မၼ်းၵေႃႈဝႃႈမၼ်းၵျၢင်ႉလီ ၶႃႈၵေႃႈဝႃႈၵျၢင်ႉမျၢတ်ႈ ႁႃးၵျၢင်ႉပႃႇၼႃႇတိပၢတ်ႈမိူၼ်ၵၼ်လႄႈ တႄႉမိူဝ်းထၢမ်မၼ်းၶႃႈလုၵ်ႈၸၢႆးၵမ်းၶႃႈလႃႈ။ တွင်ႈတေမိူဝ်းမႄႈၶဝ်ဢေႈ။ ဢိူဝ်ႈ မိူဝ်းၵေႃႈမိူဝ်း သူၵေႃႈ ၸၢႆးဢိူၺ်းလႃႈ သူတီႈလုၵ်ႈၸၢႆးႁဝ်းၶႃႈလႆႈယဝ်ႉၼႃႇ။ ၵၢၼ်ၼႂ်းလေႃးၵႃႉၼႆႉ ၶႂ်ႈလႆႈမေးလႄႈ ၶႂ်ႈလႆႈၽူဝ်ၼႃႇ ပိူၼ်ႈသဵင်ႈသဵင်ႈဢႃႈ သူၶႂ်ႈႁူႉ။ ၶႂ်ႈလႆႈသင်ၵေႃႈယဝ်ႉ ၼွၼ်းလပ်းယူႇၵူႈမဵဝ်း ၶႂ်ႈလႆႈမေးၶႂ်ႈလႆႈၽူဝ်ၼႆႉ မႃးၼွၼ်းလပ်းသူဝႃႈ။ ပေႃးၸုမ်ႈမိူဝ်းထၢမ်ၼႆႉ ၵူဝ်ပဵၼ်ယွႆႈ ၸႂ်ၵူဝ်ပဵၼ်ၸပ်းၸွႆႈယေႃးၵႃႇ ဢိူဝ်ႈ ၸၢႆးဢိူၺ်း လုၵ်ႈမိူဝ်းထၢမ်မႃးၼႆႉ ဢိူဝ်ႈ သူၵေႃႈ ဝႃႈၼၼ်မႆႈ။ ပေႃးၼၼ်ၼႆၵေႃႈ ၵဝ်တေမိူဝ်းၸူႇၸၢမ်းထၢမ်တူၺ်းၵွၼ်ႇၵႂႃႇၼေႃႈ သင်ႁဵတ်းႁိုဝ်ဢၢႆႈဢိူၺ်း။ ပေႃးဝႃႈမႂ်းၶႂ်ႈလႆႈပဵၼ်တၢၼ်ႇၼႆႉၵေႃႈ ၸၢင်ႈဝႃႈႁိုဝ် ၵူဝ်မႂ်းၼွၼ်းလပ်း ပေႃးလႆႈၸႂ်ၸပ်းယဝ်ႉတႄႉ သမ်ႉပေႃးမီးယူႇၼႂ်းႁူၼႂ်းတႃ ပေႃးလႆႈလၢတ်ႈၸႃတေႃႇၵၼ်ယဝ်ႉၵေႃႈ ၽၢတ်ႇၵၼ်ယဝ်ႉယဝ်ႉ သဵင်မႃးမေႃးၼႂ်းႁူဝင်းဝင်း ဢိူဝ်ႈ ၵွပ်ႈပိူဝ်ႈၼႆလႄႈ ၼင်ႇႁိုဝ်ပေႃးပဵၼ်သၢႆၽူဝ်သၢႆမေးၵၼ် ၵေႃႈတေမိူဝ်းၸၢပ်ႈတူၺ်းပေႃႈၶဝ်ၵွၼ်ႇၵႂႃႇ ပေႃးဝႃႈပေႃႈၶဝ်လႆႈႁၵ်ႉႁဝ်း လႆႈထုၵ်ႇလႆႈပဵၼ်ၵၼ်ၵေႃႈ လႆႈၵႂႃႇ မိူဝ်းဝႆႈမေႃး ဝႃႈၼႆ။ ဢေႃႈ ဢေႃႈ ၸူမ်းၶႃႈ ၸူမ်းၶႃႈၼႆ။ ၶိင်းၼၼ်ႉၵေႃႈ ၸွင်ႇၸူဝ်းဢဝ်ၵူၼ်းၼႂ်းဝၢၼ်ႈၶဝ်ၼၼ်ႉႁေ ၵေႃႉမိူဝ်းၸွမ်းမၼ်းတႄႉ ၵမ်းၼႆႉ ပၢတ်ႇ လူင်းမိူဝ်းဝၢၼ်ႈၸၢၼ်းၼေႃႈၼႃႇ မႆႈတိတ်းၵႆၵၼ်ၼႆႉ မီးမွၵ်ႈၼႆႉလႄႈၼေႃႈ တဵမ်ပေႃးၵႆပေႃးၸမ်ၵဝ်ၵႃႈ ဝႃႈၼႆလႃႈ။ ၶိုၼ်ႈႁိူၼ်းမိူဝ်းဢဝ်ၼႃႇမႆႈ ဝၢင်းၶိုၼ်ႈႁိူၼ်းမိူဝ်းဢဝ် ၶိင်းႁၼ်ဢဝ်လူး။ ဢေႃႈ ၶဝ်ႈမႃး ၶဝ်ႈမႃးလႄႈ ဢႃးလူဝ်း ၶဝ်ႈမႃးလႄႈၼႆႉ ဢေႃႈ ယူႇလီဢေႃႈၼေႃႈ ဢမ်ႇတွၼ်ႉႁၼ်ၵၼ်ၼႆႉ ပေႃႈဢေး ယူႇဝၢၼ်ႈႁွင်ႇဢႃႈ ၸႂ်ႈဢေႃႈ။ ဢမ်ႇတွၼ်ႉႁၼ်ၵၼ်တႄႉ ၸဝ်ႈၵေႃႈ ယူႇလီဢေႃႈၼေႃႈ။ ဢႃႈ ၸင်ႇဝႃႈ ၸင်ႇဝႃႈ ၸရႃႇဢူႈ ၸရႃႇထဝ်ႈ မႃးပေႃးၵိၼ်ၶဝ်ႈၶမ်ႈၶေႃးသေ ယူႇလီၵေႃႈ ဢမ်ႇပေႉဝၢင်းၵေႃႈလႆႈၼေႃႈ။ ၸႂ်ႈ ၸႂ်ႈ။ ၵမ်းၶိုၼ်းမႃးၸွမ်းၼႆၵေႃႈ ဝႃႈႁင်းၶိင်းၼၼ်ႉတႄႉမႃး ၸႂ်ႈ ၵူၼ်းႁဝ်းၶႃႈၼႆႉ ပဵၼ်ၼႆဝႃႈ ႁဝ်းဢမ်ႇလိူတ်ႇႁဝ်းၶႃႈ။ လွင်ႈလီလွင်ႈၸႂ်ႉၼႆႉ ၽၢၼ်ႇပူၼ်ႉလွတ်ႈၼႆၶႃႈၼေႃႈ။ ၸႂ်ႈဢႃႈ ၽၢၼ်ႇပူၼ်ႉလွတ်ႈၼႆတႄႉၶႃႈ လွင်ႈလီလွင်ႈၸႂ်ႉၼႆႉ ၸႂ်ႈၶႃႈၼေႃႈ။ လေႃႈ ၼႆၵေႃႈ လပ်းသိင်ႇလပ်းဝိုတ်ႉၶႃႈၼေႃႈ။ မႃးၸၢင်ႈမႃးၸဵမ်လူင်းမႃးၼႆ ႁႂ်ႈမီးပႄႉမီးဢလူဝ်ႇလူဝ်ႇ ဢလူဝ်ႇလင်ၸိူင်ႉႁိုဝ်ၶႃႈ။ ယႃႇမႃးတီႈၶႃႈႁဝ်းၶဝ်ၼႆႉ ဢလူဝ်ႇပႄႉမီးၸိူင်ႉႁိုဝ်ၶႃႈ လၢတ်ႈၼႄၶႃႈလူး။ ဢေႃႈ ၵူၼ်းႁိူၼ်းဢလွႆၶဝ် မီးလၢႆၵေႃႉၼႆႉ ဢဝ်ၵျွင်းၶဝ် ဢလွႆၶဝ် မီးလၢႆၵေႃႉၶႃႈ ၵူၼ်းႁိူၼ်းၼႆႉ။ ဢေႃႈ မီးဢဝ်ၶႃႈ သၢမ်ၵေႃႉ ပေႃႈလုၵ်ႈဢွၼ်ႇႁႂ်ႈ။ ဢေႃႈ သၢမ်ၵေႃႉ ပေႃႈလုၵ်ႈဢွၼ်ႇၼႆႉ လုၵ်ႈဢွၼ်ႇဝႃႈၼႆ လဵၵ်ႉၶႃႈ ပေႃႈလုၵ်ႈဢွၼ်ႇဝႃႈၼႆ မိူဝ်ႈလဵဝ်ၶႃႈ ဢီႈၼၢင်း ယႂ်ႇၸႂ်လၵ်း ယႂ်ႇၸႂ်ၸဝ်ႈဝႃႈ ယႂ်ႇပေႉသိူဝ်ႈပေႉၶူဝ်း ဢီႈၼၢင်းၶႃႈၼၼ်ႉ မၼ်းပေႃးလၵ်းပေႃးလႅမ်ၵေႃႈႁိုင် ၸႂ်ႈ တႃႇၼၼ်ႉၼႆႉ ဢသၢၵ်ႈလႆႈ 17 ၼႆႉ ယဝ်ႉၶႂ်ႈႁူႉ။ ဢေႃႈ ၸဝ်ႈႁဝ်း ၶိုၼ်းသူၸဝ်ႈ ၶိုၼ်းၸဝ်ႈလွႆၶဝ် လူး မီးလၢႆၵေႃႉႁႃႉလႃႇ။ မီးသၢမ်ၵေႃႉဢေႃႈႁႃႉသေ ၶိုၼ်းႁဝ်းၶႃႈၼႆႉ မီးသၢမ်ၵေႃႉ ၶိုၼ်းဢလွႆၶဝ်ၵေႃႈ မီးသၢမ်ၵေႃႉ သင်ဢႃႈ သၢမ်ၵေႃႉ သၢမ်ၵေႃႉၼႆႉ တေႃႇတႆႇၶႂ်ႈႁႃၵၼ်တႄႉ ပဵၼ်ၵူႈပဵၼ်ၵူႈ ၼေႃႈ။ မၼ်းယင်းဢၼ်လႂ်ၵေႃႈ ယင်းၵိၵ်ႈယူႇ ၸႂ်ႈႁႃႉ။ ၼႆတႄႉ ႁဝ်းၶႃႈၸႃႉတူၺ်းၼႆႉ ၸႂ်ႈႁိုဝ် မၼ်းလၵ်းဢိတ်းၶႃႈ ငိူဝ်ႈၼႃႇ ငိူဝ်ႈဝႃႈ ငိူဝ်ႈၸဝ်ႈဝႃႈဢေႈ။ ဢေႃႈ ၶႂ်ႈလႆႈၵူၼ်းငိူဝ်ႈၼၼ်ႉႁႆႈဢႃႈ ၶႂ်ႈလႆႈၵူၼ်းငိူဝ်ႈၼၼ်ႉႁႆႈဢႃႈ။ မၼ်းငိူဝ်ႈၼႃႇၶႃႈလူး ဢီႈယဝ်ႉၼႃႇ မၼ်းၸႂ်ႈၶႃႈ။ ဢေႃႈ ၶႂ်ႈလႆႈၵူၼ်းငိူဝ်ႈၼၼ်ႉႁႆႈဢႃႈ။ ဢီႈယဝ်ႉၶႃႈၼႆႉ သူၸဝ်ႈၶႂ်ႈလႆႈ မၼ်းပဵၼ်ၵူၼ်းငိူဝ်ႈၼႆ သူၶႂ်ႈလႆႈဢၼ်ပွင်ႇၸိူင်ႉႁိုဝ်ၶႃႈ။ ပေႃးမၼ်းႁႅၼ်းလၵ်းၼႃႇ ၽႅဝ်တႄႉ ဢမ်ႇၶႂ်ႈလႆႈၶႃႈ။ မႄႈယိင်းလၵ်းၼႆႉ မၼ်းလၵ်းၵမ်ႇၶဝ်ႈ ၶိုဝ်းၶဝ်ႈပေႇႁႃႉလူးဝႃႈ။ ၶႃႈပႆႇၵႂႃႇလၢတ်ႈၼႄယဝ်ႉၶႃႈယဝ်ႉ ဝႆႉၼၼ်ႉၵွၼ်ႇၶႃႈလႃႈ ဝႆႉၵႃႈပဵၼ်ႁိုဝ်ၼႆၶႃႈဝႃႈ။ ဢၢႆႈၸၢႆးႁဝ်းၶႃႈၼႆၶႃႈဝႃႈၼႆ 10 ပီၵေႃႈ ဢမ်ႇတွၼ်ႈၸႂ်ၶႃႈတဝ်ႈ၊ 9 ပီၵေႃႈ ဢမ်ႇၸႂ်ႈၸွၼ်ႈ ဢမ်ႇတွၼ်ႈၸႂ်ၶႃႈမႃးႁႃႉၼေႃႈ။ ၶမ်ႈၼႆႉ မၼ်းၵေႃႈ ဢွၵ်ႇၸႂ်ၼႃႇ ဢွၵ်ႇၸႂ်မႂ်ႇ ၸႂ် ဢွၵ်ႇၸႂ်ယႂ်ႇမႂ်ႇ ၸႂ်သေယၢဝ်းၵႂႃႇ ၸိူင်ႉၵေႃႈ ဢမ်ႇႁူႉလႄႈ ၸႂ်ၶႃႈၶဝ်မႃးဝႃႈ တႄႉ ဢဝ်လွႆၼႆႉ မႃးၸွမ်းၶႃႈၼႆႉ ၶႂ်ႈႁိုဝ် ဢၼ်ဝႃႈၼႆတႄႉ ၼင်ႇႁိုဝ်လႄႈ သွင်ႁိူၼ်း ပေႃးပဵၼ်ႁိူၼ်းလဵဝ်ၵၼ် ဢၼ်ဝႃႈၼႆ ဢၢႆႈႁဝ်းၶႃႈၼၼ်ႉ ပဵၼ်ဢၼ်ဢၶျႅတ်ႉမျၢတ်ႈတၢႆလႄႈ ၸႂ်မႃးထၢမ်တူၺ်းၸဝ်ႈၶဝ်ဝႃႈ ထၢမ်ဢႃႇၼၢင်းၶဝ် ဢဝ်ၵျွင်းၶဝ် ပေႃးတေပၼ်ၵေႃႈဝႃႈ ပဵၼ်ဢၼ်မႃးဢေႃႈ၊ ယူႇလူၺ်ႈသူၸဝ်ႈၵေႃႈလီ မိူဝ်းယူႇလူၺ်ႈႁဝ်းၶႃႈၵေႃႈလီၼႆလႄႈ ႁဝ်းၶႃႈမႃးယွၼ်းႁႂ်ႈပေႃးပဵၼ်မႆႈၵိၼ် ၶဵၼ်းပူၼ်ႉမိူင်း ၵူၼ်းႁၵ်ႉပႅင်းၵၼ်ဢိမ်ႇၶႃႈ လွင်ႈၵႃႇမၸေးၸိမ်ႇ ၶုၼ်လႄႈၼၢင်း ၸၢင်ႈပဵၼ်ၸိူင်ႉၼႆမႃးႁႃႉၼေႃႈ။ ၸၢႆးဢိူၺ်း ၵူၼ်းႁဝ်းၶႃႈၼႆႉ ႁၵ်ႉၵၼ်ၵႂႃႇမိူဝ်းၼႃႈၶႃႈ။ ၸၢႆးဢိူၺ်း သူၸဝ်ႈတေဝႃႈႁိုဝ်လႃႇ။ တေဝႃႈလႃႇ မႄႈၶဝ် မိူဝ်ႈလဵဝ်ၼႆႉ ဢဝ်ၵျွင်းၶဝ်တၢင်းႁွင်ႇၼႆႉ ၶႂ်ႈမႃးမီးဢၶျႅၼ်ႇမျၢတ်ႈတႃႇတီႈလုၵ်ႈၸၢႆးႁႃႉ ဢေႃႈ တီႈလုၵ်ႈယိင်းႁႃႉၼႆဝႃႈ သူလုၵ်ႈၸၢႆး ၶႂ်ႈလႆႈလုၵ်ႈယိင်းႁႃႉဝႃႈႁေ တေဝႃႈႁိုဝ်လႃႇ။ ၼၼ်ႉတႄႉ ဢမ်ႇႁူႉၼႃႇ သူၵေႃႈ မီးတီႈၶဝ်ႁၵ်ႉၵၼ်ၼေႃႈ ႁဝ်းတီႈၶဝ်ႁူႉ မဵဝ်းၵူၼ်းၼႆႉ ၸင်ႇဝႃႈၶႃႈၼႃႇ ပေႃးလႆႈလႆႈႁၵ်ႉၵၼ်ယဝ်ႉလႄႈ ႁဝ်းပေႃးပိူၼ်ႈမႃးထၢမ်လႄႈ ႁဝ်းၶႃႈဢမ်ႇပၼ်ၵေႃႈ တေဢမ်ႇပေႃးလီၵေႃႈ ၶႄႇၵႂႃႇႁိူၼ်းလႆႈၵေႃႈ ၶႄႇထိူၼ်ႇဢမ်ႇလႆႈ၊ ၶႄႇၵႂႃႇထိူၼ်ႇလႆႈၵေႃႈ ၶႄႇၵႂႃႇပွႆးဢမ်ႇလႆႈ၊ ၶႄႇၵႂႃႇပွႆးဢမ်ႇလႆႈ၊ ၶႄႇၵႂႃႇပွႆးလႆႈ ၶႄႇၵႂႃႇၵၢတ်ႇဢမ်ႇလႆႈ၊ မၼ်းၽၢတ်ႇႁိူၼ်းၼိုင်ႈလူး သူဝႃႈ။ ဢၼ်ၼႆႉ မႄႈယိင်းၶႂ်ႈလႆႈၽူဝ်လႆႈလီ ၵူၺ်းၵိုၼ်းသိုဝ်ႈသိုဝ်ႈသူ ယႃႇဝႃႈယၢပ်ႇ။ မၼ်းယၢပ်ႇၵႂႃႇပိူၼ်ႈၼႆႉ မၼ်းမီးဢႃႈ သူဝႃႈ။ မၼ်းလႆႈၶႄႇၼမ်ၼႃႇ သူၶႂ်ႈႁူႉ။ ၵွႆးၼၼ်ႉ ၸဝ်ႈဝႃႈ လီပၼ်ယဝ်ႉယူဝ်ႉ သူဝႃႈ။ မီးတီႈသူ ပေႃးၶႂ်ႈပၼ်ၵေႃႈသူ။ ဢီႇၼၢင်း ဢေႃႈ မႂ်းလႆႈဝႃႈႁိုဝ်လႃႇပေႃႈ။ ပိူၼ်ႈၼႆႉ ၶႅၼ်းမႅတ်ႉတႃႇႁၵ်ႉမႂ်းဝႃႈမႂ်း။ ဢေႃႈ ပျႃးၶႃႈပေႃႈ ပေႃးမၼ်းမီးသိၼ်ၸိူင်ႉလုၵ်ႈၵေႃႈ တေဢဝ်ဢေႃႈ။ ဢဝ်ဝႆႉ ဢီႇၼၢင်းၵေႃႈ မၼ်းယင်းၽွမ်ႉဝႆႉၵျၢင်ႉလူး။ လၢတ်ႈၵၼ်ဢုပ်ႇၵၼ်ယဝ်ႉၵႂႃႇၼေႃႈ ၵၢၼ်ၸိူဝ်းၼႆႉတႄႉ။ ဢေႃႈ ၼၼ်ႉတႄႉ ဢမ်ႇၸႂ်ႈဝႃႈၶႃႈၼႃႈ၊ ၵူၼ်းၵေႃႉလႄႈၵေႃႉ ပေႃးႁၼ်ၵၼ်မိူဝ်ႈလႂ်ၵေႃႈ တိုၵ်ႉၵႃႈလၢတ်ႈတေႃႇၵၼ်ယူႇမိူဝ်ႈၼၼ်ႉၶႃႈၼႃႈ။ ၵေႃႈ သူၸဝ်ႈတေပွႆႇလုၵ်ႈၸၢႆးသူၸဝ်ႈမႃး၊ ႁဝ်းၶႃႈပွႆႇလုၵ်ႈယိင်းႁဝ်းၶႃႈမိူဝ်းႁႃႉ။ ဢဝ်လွႆၶဝ်ၶႃႈလူး ႁဝ်းၶႂ်ႈဝႃႈႁိုဝ်ၶႃႈလႃႇၼႆႉ ၶမ်ၸႂ်ဝႆႉသေၼႆႉ။ ၶိုၼ်ႈၶူၺ်လီၶႃႈ ၶိုၼ်ႈၶူၺ်ဢႃႈ ႁဝ်းၶႃႈမီးလုၵ်ႈယိင်းလဵဝ်ဝႆႉၶႃႈလူး။ ၶိုၼ်ႈပႂ်ႉလီၶႃႈယူဝ်ႉ ႁဝ်းၶႃႈမီးလုၵ်ႈၸၢႆးလဵဝ်ဝႆႉၶႃႈသေ။ ၶိုၼ်ႈၶူၺ်ၵေႃႈ သမ်ႉဝႃႈသူၸဝ်ႈလူဝ်ႇၼေႃႈ၊ ပေႃးၶိုၼ်ႈပႂ်ႉၵေႃႈ ႁဝ်းၶႃႈသမ်ႉလူဝ်ႇၼႆ။ ပေႃးထုၵ်ႇပဵၼ်ဢွၵ်ႇၵၼ်ၼႆၶႃႈ။ ၽႂ်ၵေႃႈသမ်ႉလုၵ်ႉၶိုၼ်ႈပႂ်ႉၶိုၼ်ႈၶူၺ်ၽႂ်မၼ်းႁႃလူး။ ယႃႇပေၼၼ်ႁႃလႄႈ ပေႃးၼၼ် ဢီႈၶႃႈလႃႈ ၶိုၼ်ႈၶူၺ်ၵေႃႈဢမ်ႇလူဝ်ႇၶိုၼ်ႈ ၶိုၼ်ႈပႂ်ႉၵေႃႈဢမ်ႇလူဝ်ႇၶိုၼ်ႈ ႁဵတ်းၼႆႁႃႉ။ ဢေႃႈ ၶႃႈႁိုဝ်ၶႃႈလႃႈၼၼ်ႉ ၶိုၼ်ႈၶူၺ်ၵေႃႈဝႃႈဢမ်ႇၶိုၼ်ႈဝႃႈ ၶိုၼ်ႈပႂ်ႉၵေႃႈဢမ်ႇၶိုၼ်ႈ ဢမ်ႇလူဝ်ႇဢဝ်ၵၼ်ၶႃႈယဝ်ႉ။ ဢဝ် ဢမ်ႇၸႂ်ႈၶႃႈၼႃႈ ၶိုၼ်ႈၶူၺ်ၵေႃႈဢမ်ႇၸႂ်ႈ ၶိုၼ်ႈပႂ်ႉၵေႃႈဢမ်ႇပဵၼ်ႁႃႉဝႃႈ။ ဢီႈၶႃႈလႃႈ ၶိုၼ်းၼႆႉလူဝ်ႇႁဵတ်းဝၢင်းၵၢင်ဝၢၼ်ႈၼႆႉႁႃႉ။ လုၵ်ႈသူၸဝ်ႈၵေႃႈ မိူဝ်းယူႇၵႃႈၼႆႉ လုၵ်ႈႁဝ်းၶႃႈၵေႃႈ မႃးယူႇၵႃႈၼၼ်ႈ တင်းလၢႆၵေႃႈ ယႃႇပေႁဵတ်းၵႆတင်းလၢႆ။ ၼႆႉတႄႉ ၶိုၼ်ႈၶူၺ်ၵေႃႈဢမ်ႇၸႂ်ႈၶႃႈၼႃႈ ၶိုၼ်ႈပႂ်ႉၵေႃႈဢမ်ႇၸႂ်ႈ ၽႂ်ၵေႃႈဢမ်ႇဢဝ်မိူဝ်းယူႇႁိူၼ်းၽႂ် ၸႂ်ႈႁႃႉလႃႈ။ လုၵ်ႈႁဵတ်းလုၵ်ႈၸၢႆးတူၵ်းၵေႃႈ လုၵ်ႈယိင်းတႄႉၶႃႈဢေႃႈ၊ လုၵ်ႈႁဵတ်းလုၵ်ႈယိင်းတူၵ်းၵေႃႈ လုၵ်ႈၸၢႆးတႄႉၶႃႈဢေႃႈ။ တင်းႁဝ်းၶႃႈ ဢဝ်လုၵ်ႈယိင်းသူၸဝ်ႈၵေႃႈ ဢဝ်ပဵၼ်လုၵ်ႈယိင်းတူၵ်းၶႃႈလႄႈ၊ လုၵ်ႈၸၢႆးတႄႉ လုၵ်ႈၸၢႆးတႄႉ။ တင်းသူၸဝ်ႈၵေႃႈ ႁႂ်ႈပဵၼ်လုၵ်ႈၸၢႆးတူၵ်းၶႃႈလႄႈ ႁႂ်ႈပဵၼ်လုၵ်ႈယိင်းတႄႉ။ ၸႂ်ႈပႂ်ႉၸႂ်ႈၶူၺ်ၶႃႈၼႆႉ တူဝ်တီႈတူဝ်တႄႉ ႁႂ်ႈၶဝ်ပေႃးၵုမ်ႇလုမ်ႈတူဝ်ၶဝ်ၼၼ်ႉၶႃႈၼႃႈ။ ၸႂ်ႈႁိုဝ်။ ဢိူဝ်ႈ လီယူႇတႄႉၼႃႇၼေႃႈ။ လီယဝ်ႉႁေး။ ႁႂ်ႈၶဝ်တူဝ်တႄႉ ၵုမ်ႇလုမ်ႈလုမ်ႈတူဝ်ၶဝ်လီယဝ်ႉ။ လုၵ်ႈၶူၺ်လုၵ်ႈယိင်းၼႆႉ ဢမ်ႇပႃးဢမ်ႇဝႃႈၼေႃႈ။ ဝႃႈယဝ်ႉ။ လုၵ်ႈပႂ်ႉလုၵ်ႈၶူၺ်ၵေႃႈ လုၵ်ႈပႂ်ႉလုၵ်ႈၸၢႆးၵေႃႈ ဢမ်ႇဝႃႈၼေႃႈ။ ဝႃႈယဝ်ႉ။ ၶိုဝ်းဝႃႈ လုၵ်ႈတူဝ် လုၵ်ႈယိင်းတူဝ် လုၵ်ႈၸၢႆးတႄႉ လုၵ်ႈၸၢႆးတူဝ် လုၵ်ႈယိင်းတႄႉ တူဝ်တီႈတူဝ်တႄႉ ၶဝ်ပေႃးလႆႈဢဝ်ၵၼ်ၼေႃႈ။ မိူဝ်ႈၽုၵ်ႈ ဢွၼ်ၵၼ်ၽၼ်းဝႆႉႁိူၼ်းၼေႃႈၶႃႈၼႃႈ ပေႃးၼၼ် တႃႇသူၸဝ်ႈၵေႃႈၽၼ်းဢဝ် ၶႃႈၵေႃႈၽၼ်းလႆႈလႄႈ။ မိူဝ်ႈသွင်ႇမင်ႇၵလႃႇၵေႃႈလူဝ်ႇ မိူဝ်ႈသွင်ႇမင်ႇၵလႃႇၵေႃႈ ၶိုဝ်းႁိူၼ်းမႂ်ႇ ဢမ်ႇၸႂ်ႈႁိုဝ်။ ၸႂ်ႈ ၸႂ်ႈ။ ပေႃးသွင်ႇမင်ႇၵလႃႇတၢင်းၼႆႉ မိူဝ်ႈမိူၼ်ဢဝ်မႃးၶိုၼ်ႈၶူၺ်ၼႃႇ၊ ပေႃးမိူဝ်ႈသွင်ႇမင်ႇၵလႃႇတၢင်းပုၼ်ႉ မိူၼ်ဢဝ်မိူဝ်းၶိုၼ်ႈပႂ်ႉၼႃႇ၊ မိူဝ်ႈပေႃးသွင်ႇမင်ႇၵလႃႇႁိူၼ်းမႂ်ႇၵမ်းလဵဝ်ၼေႃႈ။ ၸႂ်ႈ ၸႂ်ႈ ၸႂ်ႈ။ ပေႃးၼၼ်တႄႉ ပေႃးၶႄႇၶႃႈၵေႃႈ လီမိူဝ်းႁႃႉၼေႃႈ။ ဢေႃႈ မိူဝ်းလႆႈလႄႈၶႃႈ။ ဢေႃႈ ပူၼ်ႉမိူဝ်းႁႃႉၼေႃႈ တိုၵ်ႉယဝ်ႉႁႃႉ။ ဢေႃႈ လီၶႃႈ။ မႃးယဝ်ႉႁေး မႃးထိုင်ယဝ်ႉၼႃႇ။ တူၺ်းၵႂႃႇမႃးဝႆႉ ၸွင်ႇလႆႈဢႃႈပေႃႈ။ လႆႈတိၵ်းတိၵ်း ဢၢႆႈဢိူၺ်း ထၢမ်မီးႁၢမ်ႈလႆႈမိူဝ်းၵေႃႈ။ တၼ်းတႄႉၼႃႇ ပေႃႈၵေႃႈ မိူဝ်ႈၽုၵ်ႈမႃး လုၵ်ႉၸဵမ်ၸဝ်ႉလႄႈ ပေႃးလုၵ်ႉယဝ်ႉ သုၵ်ႈၼႃႈမႃးလႃႈ ၵႂႃႇၽၢၼ် မႆႉလွၵ်ႇ မႆႉပွၵ်ႇ ႁႃႉ မႆႉၵေႃႇလွၵ်ႇပိူၵ်ႇၵွၼ်ႇ။ ႁဵတ်းႁိူၼ်းမႂ်ႇ မႃး ႁဵတ်းၵႃႈလႂ်ပေႃႈ။ ဝၢၼ်ႈၼႆႉၵေႃႈ ဢမ်ႇလူဝ်ႇယူႇဝႃႈ၊ ဝၢၼ်ႈပုၼ်ႉၵေႃႈ ဢမ်ႇလူဝ်ႇယူႇဝႃႈ၊ လူဝ်ႇယူႇၶိုင်ႈၵၢင်ဝႃႈ ၶိုဝ်းၼႆႉ။ လုၵ်ႈၶူၺ်ၵေႃႈ ဢမ်ႇၸႂ်ႈ၊ လုၵ်ႈပႂ်ႉၵေႃႈ ဢမ်ႇပဵၼ်ဝႃႈ၊ ၽႂ်လႂ်ၵေႃႈ ၶႂ်ႈလႆႈၶိုဝ်းလူး။ ၸႂ်ႈႁိုဝ် ပေႃးၵၢၼ်ႁဝ်းၼမ်ၼႆၵေႃႈ မႂ်းမႃးၸွႆႈ၊ ပေႃးၵၢၼ်ၶဝ်ၼမ်ၵေႃႈ မႂ်းမိူဝ်းၸွႆႈ ပေႃးပုၼ်ႉၼႆၼႆႉ။ ၸႂ်ႈႁိုဝ်ဝႃႈ။ ဢေႃႈ ဢမ်ႇပဵၼ်ၶႃႈ ပေႃႈ ဢမ်ႇပဵၼ်ၶႃႈ၊ ဢၢႆၵေႃႈ ၵႆႉတႄႉ။ တၢင်းၼႆႉၵေႃႈ ဢၢႆႁေ တၢင်းဢူႈၶဝ်ၵေႃႈ ၽၼ်းမႆႉ၊ တၢင်းၽၢႆႇပုၼ်ႉၵေႃႈ ဢီႇၼၼ်ႉၼႆႉ သမ်ႉ ဢူႈၶဝ်ႁေ ဢဝ်ၼႃႇမႃးၽၼ်းမႆႉ။ ပႃး ဢွၼ်ၵၼ်ႁဵတ်းႁႂ်ႈၶဝ်တႄႉ မႃး 7 ဝၼ်း ၵမ်ႈၽွင်ႈၽၼ်း ၵမ်ႈၽွင်ႈတေႃႉ၊ သွင်ၵေႃႉၽၼ်း သွင်ၵေႃႉတေႃႉ၊ သွင်ၵေႃႉၽၼ်း သွင်ၵေႃႉတေႃႉ။ တင်ႈဢဝ်မႆႉပေႃႉ မႆႉပုၵ်ႇ တဵမ်မႆႉပုၵ်ႇ မႆႉမွင် မႆႉၶဝ်ႈလၢမ် ၼိုင်ႈ ဢၼ်ပဵၼ်မႆႉၸိူဝ်းၼၼ်ႉ ဢွၼ်ၵၼ်ၶတ်းၸႂ်ၵျူဝ်းၸႃး မႃးႁဵတ်းႁႂ်ႈႁိူၼ်းၵၢင်ဝၢၼ်ႈ ယဝ်ႉတႄႉ ႁိူၼ်းၼိုင်ႈၶႃႈၵေႃႈ ၶႂ်ႈၸႃႉၵေႃႈ သၢမ်ၸူဝ်ႈၶၢင်ႈၵေႃႈ သၢမ်ၸူဝ်ႈၶၢင်ႈ ပၢႆတုၵ်ႉၼေႃႈ ၵေႃႈမႆႈ မိူဝ်ႈတၼ်းဝၼ်းလီ ပီထုၵ်ႇဝၼ်းၵျႃႉယဝ်ႉ ၵေႃႈလႆႈၵေႃႈ မႃးသွင်ႇမင်ႇၵလႃႇ ပေႃးဝႃႈမႃးသွင်ႇမင်ႇၵလႃႇၵၼ်ၼႃႇ ၵေႃႈမႆႈ ၽၢႆႇမႄႈယိင်းၼႆႉ ႁွင်ႉဢဝ်တင်းပီႈၼွင်ႉၽၢႆႇမႄႈယိင်းမႃး၊ ၽၢႆႇၵူၼ်းၸၢႆးၼႆႉၵေႃႈ ႁွင်ႉဢဝ်တင်းပီႈၼွင်ႉၽၢႆႇၵူၼ်းၸၢႆးမႃး။ ၶဝ်ႈၽၵ်းၼႆႉ ႁဵတ်းမႃးၽၢႆႇမေႃႈမေႃႈ၊ ၶဝ်ႈၽၵ်းၼႆႉ ႁဵတ်းမႃးၵူႈၽၢႆႇၽၢႆႇ။ ၽၵ်းလီၽၵ်းဝၢၼ်ၼင်ႇၵၼ်။ ၵမ်းၼႆႉ ၸၢတ်ႈတႄႉ ၸၢတ်ႈတႄႉ ၵမ်းၼႆႉ ဢွၼ်ၵၼ်မႃးလဵင်ႉပီႈလဵင်ႉၼွင်ႉၼေႃႈ၊ မႃးသွင်ႇမင်ႇၵလႃႇၵၼ် ၵႃႈႁိူၼ်းမႂ်ႇၼၼ်ႉ ႁႂ်ႈပေႃးၵတ်းယဵၼ်ပဵၼ်လီ ၵႂႃႇဝၼ်းတႃႇမိူဝ်းၼႃႈ။ ဢၼ်ပဵၼ်ၼႃႈထဝ်ႈတႃၵေႇၶဝ်ၼႆႉၵေႃႈ ဢွၼ်ၵၼ်မႃးႁေႃးပျေႃးမင်ႇၵလႃႇပၼ်ၶႃႈ ၽူဝ်မေး။ ဢွင်ႇၸေႇယႃႇတု ဢွင်ႇသူႇ သပ်ႉပမင်ႇၵလမ်ႇ ဢွင်ႇသူႇ သပ်ႉပမင်ႇၵလေႃး ဢွင်ႇသူႇၶေႃး ဢွင်ႇၶျၢမ်းၶျႃႇ ဢွင်ႇၵႂႃႇဝၼ်းတႃႇမိူဝ်းပႃႈၼႃႈ ဝၼ်းဢၼ်သႃႇသေဝၼ်း ဝၼ်းဢၼ်တွၼ်းသေၵဝ်ႇ ဝၼ်းဢၼ်ထၢၵ်ႇလဝ်ႈ မၢၼ်ႇၵုၺ် မၢၼ်ႇငႃး ဢိၵ်ႇမၢၼ်ႇၶဝ်ႈ မၢၼ်ႇထူႇၼဝ်ႈ မၢၵ်ႇၽိတ်ႉလၢႆဢၼ်လၢႆမဵဝ်းလႄႈ ဝၼ်းဢၼ်မၢၵ်ႇၽိတ်ႉ ဝၼ်းၵေႃႇပူင်း ဝၼ်းဢၼ်ပိုင်ႈၵေႃႇႁူင်း ၵေႃႇပူၵေႃႇပိုင်ႈ ပိုင်ႈၵေႃႇႁူင်း ထူင်ၵေႃႇတင်ႈ ပဵၼ်ဝၼ်းၵေႃႈ ဝၼ်းမိူဝ်ႈၼႆႉ ပေႃးၵေႃႇၵိူတ်ႇၵေႃႈ ဝၼ်းၼႆႉယဝ်ႉ ဝၼ်းဢၼ်ၸၢင်ႉၽိူၵ်ႇၵိူတ်ႇၼိူဝ်ထူင်ၼႆႉ ၶုၼ်မိူင်းၵိူတ်ႇတႂ်ႈၸွင်ႈ ဝၼ်းဢၼ်ၼမ်ႉႁွင်ႇဢွၵ်ႇပဵၼ်မႃးၵေႃႈ ဝၼ်းမိူဝ်ႈၼႆႉယဝ်ႉ ဢဝ်ၵၼ်တေႃႇပေႃးထဝ်ႈၵေႃႈ ယႃႇၸင်းၵၼ်ၼႃႈ။ လုၵ်ႈၵႃႈၶူၺ်တေႃႇလုၵ်ႈယိင်းတႄႉ လုၵ်ႈငႃႈယိင်းတေႃႇလုၵ်ႈၸၢႆးတႄႉ ၶိုဝ်းပေႃးၵုမ်ႇလုမ်ႇတူဝ် ၶိုဝ်းၵႂႃႇဝၼ်းတႃႇမိူဝ်းပႃႈၼႃႈ ၶမ်လုၵ်ႈယိင်းလုၵ်ႈၸၢႆးၼႃႈ ၶမ်လုၵ်ႈၸၢႆးလုၵ်ႈယိင်းၼႃႈ။ ၼႂ်းမင်ႇၵလႃႇပၼ်ၶႃႈၵေႃႈ သႃႇထု ဢၼုမေႃးတၼႃႇသေလႄႈ မိူဝ်းႁင်းၽႂ်ႁင်းမၼ်းၼေႃႈ ၸိူဝ်းၵူၼ်းထဝ်ႈၵူၼ်းၵႄႇၶႃႈတႄႉ တႄႇၼႃႈႁိူၼ်းၶႃႈတႄႉ ၵမ်းၼႆႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ယူႇၵႂႃႇၵိၼ်ၵႂႃႇ ၵၢၼ်ၽၢႆႇလႂ်ၼမ်ၵေႃႈ ၵႂႃႇၸွႆႈၵႂႃႇႁဵတ်းၼၼ်ႉ ၵမ်းၼႆႉ ယူႇၵႂႃႇလႆႈ 8 ပီ လႆႈ 8 ပီ ၽူဝ်ၵေႃႈလီ မေးၵေႃႈဢမ်ႇႁၢႆႉ ဢမ်ႇလႆႈၼႃႈၽၢႆႉသူပ်းၸိုင် ဢမ်ႇလႆႈထဵင်ၵၼ် ပၼ်းမေႃးၼႃႈ ဢမ်ႇငေႃးတႃဢမ်ႇၵူတ်ႉ ၶႃၼႆႉတႄႉ လီတေႃႇၵၼ်တႄႉၵဝ်ႇ ယုင်ႈယုင်ႈယၢႆႈယၢႆႈ ဢူဝ်ႈ ႁၵ်ႉၵၼ်ပႅင်းၵၼ် ၽႂ်ၵေႃႈပေႃးၶွႆဢႃႈၼေႃႈ။ ပိူၼ်ႈမႃးႁၼ်ၶႃၼႃႈႁိူၼ်းတႃယေး ဢၼ်ၶႃၽူဝ်မေး ပိူၼ်ႈပေႃးၶွႆဢႃႈ။ ၶႃၼႆႉ ဢမ်ႇၸႂ်ႈ ဢမ်ႇၽႅၵ်ႇ ဢမ်ႇပိူင်ႈ ဢမ်ႇတႅၵ်ႇလူင်း ဝႃႈပီႈၼွင်ႉၶႅၵ်ႇၶိူဝ်းၼိူဝ် မႃးႁဵတ်းၶႅၵ်ႇႁဵတ်းလိူၼ်ၼႆၵေႃႈ ပေႃးၽူဝ်ႁွင်ႉၵေႃႈ မေးဢွၵ်ႇ မေးႁွင်ႉၵေႃႈ ၽူဝ်ဝႃႈ တၢင်းလီတၢင်းငၢမ်းလူး ၸွင်ႇဝႃႈ မၼ်းၵတ်ႉၵွင်ႇၵွင်ႇယမ်တႄႉ သွင်ၶႃၼႆႉ ဢမ်ႇၸႂ်လမ် ဢမ်ႇတပ်းၵမ် ဢမ်ႇဢသမ်ႇ ဢမ်ႇဢသႅင် ပႆႁိူၼ်းၵေႃႈ ဢမ်ႇႁႅင်းတေႃႇၵၼ် ႁဵတ်းၼၼ်ၼႆ ႁၵ်ႉၵၼ်ပႅင်းၵၼ်။ ယူႇလူၺ်ႈၵၼ် ၶႃမေႃလၢတ်ႈ ၶႃမေႃၸႃ ဢမ်ႇဝႃႈမႃ ဢမ်ႇဝႃႈယွၵ်း ဢမ်ႇဝႃႈၵႅၵ်ႉ ဢမ်ႇဝႃႈပႅတ်ႈလၢႆ ဢမ်ႇဝႃႈတၢႆ ဢမ်ႇဝႃႈမူၺ်ႉ ဢမ်ႇဝႃႈမွတ်ႇ။ သွင်ၶႃၼႆႉ ႁၵ်ႉၵၼ်တႄႉတႄႉ ၽၼ်းလဵင်ႉၶႂၢႆးမီးဢၼ်ၼႆႉ သူဝႃႈႁဝ်းဝႃႈ သူဝႃႈႁဝ်းဝႃႈၼႆ ၵႂၢမ်းလီလွၼ်ႉ ဢၼ်လွၼ်ႉ ၵႂၢမ်းၵဝ်ႇတိုၼ်းမီးၵႂၢမ်းမႂ်ႇလၢႆလၢႆ တေႁၵ်ႉၵၼ်ပႅင်းၵၼ်သေယဝ်ႉ။ လႆႈ 8 ပီ လႆႈ 8 ပီ ၵမ်းၼႆႉ ဢီႇၼႆႉမႃးၼွင်ႉၼႃႇ ၵမ်းၼႆႉ ဢီႇၼႆႉမႃးယဝ်ႉ ဢီႇၼႆႉမႃးၼႃႇ။ လႆႈ 8 ပီၼႆႉ ဢွၼ်ၵၼ်ႁႃလူႁႃၽိုၼ်းၼႆႉ မႃးၵႃႉမႃးၶၢႆပၼ်ပီႈၼွင်ႉ ပႃႇပႃႇၸၢၼ်း မိူဝ်ႈဢီႇၼႆႉပႆႇမႃးၼႆႉ ၵႆႉၵေႃႈၵႆႉၼႃႇ ၵႂႃႇၵေႃႈၵႂႃႇလႅတ်း ႁႃမွၵ်ႇႁႃတွင် တဵၵ်းၼမ်ႉတဵၵ်းၼွင် ၵိၼ်ၸၢင်ႈဢၢင်ႈၸၢင်ႈတမ်ၶဝ်ႈ ၽၼ်းထူၼဝ်ႈ ပေႃးထူၼဝ်ႈ ဢဝ်ထူလိၼ် ႁဵတ်းဝႆႉတိၼ် ႁဵတ်းဝႆႉမိုဝ်း ၵူႈၸိူဝ်ႉၵူႈယိူင်ႈ ၵၢၼ်ႁိူၼ်းၵၢၼ်ယေး ၵိၼ်ၸၢင်ႈပီႈၼွင်ႉ ပီႈၼွင်ႉပႃႇၸၢၼ်း ပေႃးၼႃႇ ၵၢၼ်တၢင်ႇဝႃႈၵေႃႈ ၶဝ်ႈလႆႈ ၶဝ်ႈ ပေႃးၵႂႃႇၵေႃႈ လႆႈၵႂႃႇ လႆႈၵႂႃႇ ၶဝ်ႈ လႆႈၵႂႃႇဢဝ်ၶဝ်ႈမႃး ၶႃၼႆႉတႄႉ ၼႃႈမီး လွၵ်းႁႆႈမီး လွၵ်းၼႃႈမီး ဢမ်ႇဢိုပ်းတၢႆ ဢမ်ႇပႅတ်ႈလၢႆ ၶႃၼႆႉပဵၼ်ၵူၼ်းလီၵေႃႉဢႃႈ။ ဢွၼ်ၵၼ်လႅၼ်ႈၶဝ်ႈထိုင်ၶိူဝ်းၽိူၵ်ႇမႆႉ ၵႆႉၵေႃႈၶႃၵႆႉၼႆႉ ၵႆႉႁဵတ်းၵၢၼ်ၼႃႇ ယူႇၵႂႃႇၵိၼ်ၵႂႃႇ ၵမ်းၼႆႉလႆႈ 8 ပီၼႆႉ မဵင်းမၢၼ်ႈမႃးၵေႃႈမႆႈ ပေႃးမဵင်းမၢၼ်ႈမႃးယဝ်ႉ ၵမ်းၼႆႉ ဢမ်ႇၸၢင်ႈႁဵတ်းႁိုဝ်လႃးလႃး ၸၵၢၼ်းၼႄပၢၼ် ဢၼ်ပဵၼ်ၽူဝ်ပႅင်းၵေႃႈ လွင်ႈတၢင်းလိူဝ်ယၢင်ႇလႆႈထႃႈ ပၢၵ်ႇလၢတ်ႈမေး ပၢၵ်ႇလၢတ်ႈၽူဝ်မၼ်းတႄႉ ၼင်ႇဝႃႈမၼ်းယႃႇၼႄသေ သူဢႃႈ ဢူဝ်ႈ ဝႆႉႁဝ်းမႃးၼေႃႈ သူဢိူၺ်း သူ။ ဢေႃႈ မၢၼ်ႈယဝ်ႉႁႃႉ မၢၼ်ႈဢေႃႈ။ မၢၼ်ႈၵေႃႈ ဢမ်ႇလူဝ်ႇၵႂႃႇလႄႇလႂ်ၼႃႇ။ ယႃႇပေၶဝ်ႈထိူၼ်ႇၶိုၼ်ႈလွႆ ယႃႇပေဢဝ်ၶဝ်ႈ ယႃႇပေဢဝ်ၼၵ်း။ သူၵေႃႈႁဵတ်းၶဝ်ႈႁဵတ်းၽၵ်းပၼ်ပီႈသူၵိၼ်ၵူၺ်းလႄႈ ႁဝ်းတေၵေႃႈၵႂႃႇႁႃမႃးလႆႈ ယႃႇမႆႈၸႂ်ၼေႃႈ။ ၶႂ်ႈလုၵ်ႉမိူဝ်ႈလႂ်လုၵ်ႉ ၶႂ်ႈၼွၼ်းမိူဝ်ႈလႂ်ၼွၼ်းၼႃႇ ယႃႇပၼ်လွၼ်ႉႁႃၶွၼ်းၼႂ်းတွင်ႉၼႂ်းပုမ်ၼႃႇသူၼႃႇ။ ယႃႇမႅၵ်ႇမႆႉမႅၵ်ႇတုမ်ၵူင်ၼၵ်းၼႃႇ ယႃႇပေၵိၼ်ၶဝ်ႈၵိၼ်ၽၵ်းဢၼ်ၽဵတ်း ယႃႇၵိုင်ႉၵၢင်ႉႁဵတ်း ၵူဝ်မၼ်းၶႂ်ႈလၢတ်ႈၸႂ်လုၵ်ႈဢွၼ်ႇယူႇလီလီၼႃႇ။ ဢေႃႈ ဝႃႈၼႆ ပုမ်ဢေးၵေႃႈယႂ်ႇမႃး ယႂ်ႇမႃးလူး။ တီႈမိူင်းၸပ်းလႆႈတွင်ႉမႃးလႄႈ တႄႉတိုၼ်းပၼ်ၵၢင်လႆႈ ၵွၵ်ႇပတ်းပတ်းပတ်းလႆႈ 2 လိူၼ်တၢင် 3 လိူၼ်ၼီႈ 4 လိူၼ်ၵေႃႈဝႃႈ 5 လိူၼ်ၵေႃႈတူၵ်း 6 လိူၼ်ၵေႃႈထိုင်။ ပုမ်မၼ်းမႃးၼႃႇ မႃးဢိုင်ပိုင်ဢွင်ႇၵမ်းၼႆႉ 7 လိူၼ် ပေႃးတၼ်း ပုမ်ပေႃးတၼ်းပဵတ်ႈဢႃႈ ၶႂ်ႈၵိၼ်ဢီႇမဵတ်ႉ ၶႂ်ႈၵိၼ်ၽၵ်းၸေႃး ၶႂ်ႈၵိၼ်သူမ်ႈ ၶႂ်ႈၵိၼ်ၸေးမႃးလဵဝ်ၼႃႇ။ မဵဝ်းမၢၼ်ႈမၼ်း ပေႃးသၢၼ်း 10 ဝၼ်းၼၢဝ် 20 ဝၼ်းၶႆႈ ၼိူဝ်ႉဢၼ်မႆႈဝႅတ်ႉဝႅတ်ႉ လိူတ်ႇသႅတ်ႉသႅတ်ႉသေ ပေႃးသၢၵ်ႈသႃႇ ယေႃးၵႃႇတႄႉၵေႃႈ မီးမၼ်းမႃးပီးၶိုင်ႈၵၢင်လႄႈ မၼ်းၸၢင်ႈႁိုဝ်ယူႇ။ ပႆတၢင်းၵေႃႈဢူၼ်ႈ ၵူၼ်ႈၵေႃႈၼၵ်း ႁဵတ်းၶဝ်ႈႁဵတ်းၽၵ်းၵေႃႈၶႂ်ႈၶၢၼ်ႉ ဝႆႉၵမ်းၼႆႉ ၸၢင်ႈႁိုဝ် သူပ်းၸၢင်ႈၸႅတ်ႈၸႅတ်ႈ သူပ်းၸၢင်ႈသဵင်ႈၵႃႈပၢႆပႃးတွင်ႉၶူၼ်ႉ ယူႇႁိမ်းၽီၾႆး ထူမ်ႇၼမ်ႉလၢႆး ၸႅတ်ႈတႄႉ ၸႅတ်ႈတႄႉ ၼႆယဝ်ႉၼႃႇ။ တွင်ႉပႄႉၶူၼ်ႉၼႆႉ တေဝႃႈၵႂႃႇၸူးပိူၼ်ႈ ယိပ်းတွင်ႉလူႉၵေႃႈ သမ်ႉၸႂ်ႈၵဝ်ႇၸႂ်ႈ 8 လိူၼ်မႃး ပုမ်ၼၢႆးၵေႃႈ ပုမ်ၼၢႆးၵေႃႈ ယႂ်ႇမႃးတႄႉယဝ်ႉ။ ၸၢင်ႈႁဵတ်းႁိုဝ်လႃးလႃး သူပ်းၼၢင်းပေႃးၸၢင်ႈၸွတ်ႇၵွတ်ႇ ႁၢမ်ႈၸႂ်ပေႃးတၢၼ်ႇတၢၼ်ႇယဝ်ႉ။ ၽူဝ်ၼႆႉ ဢမ်ႇပေႃးၶႂ်ႈလႆႈဢႃႈ ၵွႆးၵႃႈ ဢမ်ႇၸႃႉ ဢမ်ႇတွပ်ႇပိူၼ်ႈၵေႃႈ မေႃႁႆႈတႄႉၼႃႇ ဝႃႈမၢၼ်ႇမၢၼ်ႇ သင်ႁႆႈဢီးမႃးယဝ်ႉ။ ၽူဝ်ၼႆႉ ဢိတ်းၼိုင်ႈၵေႃႈ ဢမ်ႇလႆႈ ၸႂ်ပေႃးတူၺ်း မဵဝ်းမဵဝ်းမၼ်းဝႃႈ ပေႃးသၢၼ်းလူး ၸီႉပိူၼ်ႈ ၵႂႃႇၼၵ်းပႆၼၵ်းလူး မဵဝ်းႁႃၽူဝ် မိုၼ်းတႃသႂ်ႇၵူၺ်းၵေႃႈ ပေႃးဢမ်ႇလႆႈ ႁႆႈတီႈတႄႉ မေႃႁႆႈၵူၺ်း ၸီႉပိူၼ်ႈမႃး 9 လိူၼ်မႃး ဢူဝ်း ၸႂ်ႈ ၸီႉပိူၼ်ႈဢဝ်မႃး ပုမ်ၼႆႉ ယႂ်ႇမႃးတဵဝ်းၼေႃႈ ပေႃးၵႂၢမ်းၵိူတ်ႇၼႆႉ မၼ်းပႆႇၽႅပ်ႉလူး။ ဢူဝ်း ပေႃးလွင်ႈတုၵ်ႉၶၼႆႉ တုၵ်ႉၶမူတ်းမူတ်း ပေႃးတူတ်းတူတ်းပႆယူႇၵေႃႈ မႆႈထွမ်ႇပႆ။ ဝႆႉ ဢၢႆႈယင်းၵေႃႈ ဢမ်ႇၶႂ်ႈလႆႈဢႃႈလူး။ ၵေႃႈဢႄႇ ပႅတ်ႇပဵၼ်လဵဝ် ထွမ်ႇမႃးမႆႈ လႆႈဢႃႈလူး။ မႃးၼေႃႈလူးၼေႃႈ ပေႃးတေလူႉဝႃႈ ပိူၼ်ႈသီႇထၢၼ်ဝႆႉလႄႈ ၸူဝ်ႈပေႃးၶူမ်ႇၵိၵ်ႉၵေႃႈမႆႈ 10 လိူၼ်ၵိူတ်ႇယဝ်ႉ ၵိူတ်ႇယဝ်ႉ ပေႃး 10 လိူၼ်ၵိူတ်ႇမႃးယဝ်ႉ ပဵၼ်ၵူၼ်းၸၢႆးဢွၼ်ႇ ႁၢင်ႈၵေႃႈႁၢင်ႈလီဝႆႉၵွၼ်ႇ လုၵ်ႈၶႃၼၼ်ႉ လုၵ်ႈၶႃၼႆႉၵေႃႈ ၶႃၵေႃႈႁၵ်ႉၼႃႇပႅင်းၼႃႇ ဝၼ်းလႅင်းၸဝ်ႉၶမ်ႈ သမ်ႉပေႃးဢမ်ႇပၼ်လူမ်းမႃး ထူဝ်းဢဝ်ၶူဝ်းဢၼ်သဝ်ဢၼ်ပူၵ်းၽဵင်ႇငၢမ်းငၢမ်း လွၼ်ႉၶႃၵေႃႈ သမ်ႉဝႃႈငၢႆႈထွမ်ႇၵႂၢမ်း ပေႃးႁွင်ႉပေႃးႁႆႈ ဢမ်ႇပေႃးလႆႈမႆႈၸႂ်ၵေႃႈ ၵမ်းၼႆႉ လႆႈမႃး 2 လိူၼ် လႆႈမႃး 4 လိူၼ် လႆႈမႃး 6 လိူၼ် လႆႈမႃး 7 လိူၼ် 8 လိူၼ်မႃးယဝ်ႉဢႃႈ။ ပေႃးလႆႈမႃး 8 လိူၼ်မႃး မေးဝၢင်းမၼ်းဝႃႈ သူဢႃႈသူ ဝႃႈ ႁဝ်းၵႂႃႇၸွႆႈသူ ၵႂႃႇႁႃၽိုၼ်းႁိုဝ် ၵႂႃႇႁႃလူႁိုဝ် ၸၢင်ႈၵႂႃႇႁႃ ဢၼ်ၼႆႉ လုၵ်ႈၸၢႆးဢွၼ်ႇႁႃၼႆႉ ဝႆႉၵႃႈလႂ် ပေႃးသူၵႂႃႇ သူၵေႃႈ ဢီးလူၸႂ်လုၵ်ႈႁႃ ဢႆႈသူၵေႃႈ ၶဝ်ႈၵႂႃႇၵေႃႈ ၸေးၵႂႃႇဢိူဝ်ႈ၊ ဢမ်ႇၸေးၵႂႃႇ မၼ်းၵႆၼႃႇ တႃးႁႃၽိုၼ်းမိူဝ်ႈလဵဝ် ဢမ်ႇမိူၼ်ၼင်ႇၵူႈပွၵ်ႈသူဢိူဝ်ႈ။ ၸိူဝ်းႁဝ်းၵႆႉၵႂႃႇၸိူဝ်းၼၼ်ႉလူးသူ။ ဢိူဝ်ႈ 7-8 လိူၼ်မႃးၼႆႉ မၼ်းပဵၼ်ၶေႃႈပီႈၼွင်ႉၵေႃႈ ၶဝ်တီႇမူတ်းၶုတ်းသဵင်ႈယဝ်ႉ မၼ်းမီးဢဝ်ဝႃႈ။ ၸိူဝ်းယိင်းၼၼ်ႉ မီးထိူၼ်ႇမီးၶိူဝ်း မၼ်းမီးထိူၼ်ႇမီးၶိူဝ်း ပီႈၼွင်ႉမူႇၸေႊၶဝ် တီႇႁဵတ်းႁႂ်ႈမူတ်းယဝ်ႉဢႃႈ။ မၼ်းလႆႈၵႂႃႇၵႆၼႃႇ သူၶႂ်ႈႁူႉ။ ဢေႃႈ လႆႈပူၼ်ႉဝၢၼ်ႈႁဝ်းၼႆႉ ၵႂႃႇၵႆၵႆၵွၼ်ႇ။ ဢိူဝ်ႈ တၢင်းၼၼ်ႉတႄႉၵေႃႈ ၵႂၢမ်းထူၼ်ႈပိူၼ်ႈဝႃႈ ႁဵတ်းၵၢၼ်သင်သေဢမ်ႇဝႃႈ ပေႃးၽူဝ်ၸွမ်းၵေႃႈ မေးၵႂႃႇ၊ ပေႃးၽူဝ်ၵႂႃႇၵေႃႈ မေးၸွမ်း။ ၵႂၢမ်းထူၼ်ႈပိူၼ်ႈ မၢႆႁွမ်းၵၼ် ယင်းၸၢင်ႈသဵၼ်ႈယႂ်ႇ။ ၼႆႉ သူႁႃမႃးသႂ်ႇပၼ်ႁႃမႄႈလုၵ်ႈၵွႆး။ ဢိူဝ်ႈ ဢီးလူၸႂ်သူ ဢိူဝ်ႈ သူ ဢိူဝ်ႈ ပေႃးသူၵႂႃႇၼႆၵေႃႈ သူႁပ်ႉၽိုၼ်းမႃး ႁႃမႄႈလုၵ်ႈၵွႆးၵေႃႈ တဵင်ႇတွင် ဢိူဝ်ႈ သွင်ၵေႃႉၵေႃႈ သွင်မဵဝ်း ဢိူဝ်ႈ ၸႂ်ႈ ဢိူဝ်ႈ ယွၼ်းၵႂႃႇၸွမ်းသူၽွင်ႈ ဢမ်ႇပၼ်ၵႂႃႇသူ ယႃႇပေဝႃႈ သူၶၢၼ်ၸႂ် ဢိူဝ်ႈ သူ ဢိူဝ်ႈ ဢႃႈ ယႃႇမႆႈၸႂ် ဢေႈ ၼႆ ဢိူဝ်ႈ ႁဝ်းႁႅင်းယူႇဢႃႈ ႁဝ်းႁႅင်းယူႇ သူယႃႇပေဝႃႈ ႁဝ်းဢမ်ႇႁႅင်းလႃႈ ပႃးတွင်ႁႃပႃးၽိုၼ်းၵေႃႈပဵၼ် ဢိူဝ်ႈ ပီႈ။ ဢေႃႈ ၼၼ်ႉတႄႉ ၸဝ်ႈၶႃႈႁႅင်းတႄႉ ႁႅင်းယူႇပီႈဢိူဝ်ႈ။ ၵူၺ်းၵႃႈ ၼွင်ႉၶႂ်ႈၵႂႃႇယိူင်ႈ ၶႂ်ႈၵႂႃႇၸွႆႈပီႈဢေႃႈ။ ဢၢႆႈၸၢႆးလူး ၸေးၵႃႈ လူလူ လုၵ်ႈဢွၼ်ႇၵေႃႈဝႃႈၸေးဝႃႈ တွင်ၵေႃႈဝႃႈလူဝ်ႇႁၢပ်ႇ သုမ်းယၢပ်ႇသွင်မဵဝ်းႁိုဝ်ၼႆ ယၢပ်ႇသၢမ်မဵဝ်းၵေႃႈ ႁဝ်းပျေႃႇယူႇ သူၶႂ်ႈႁူႉ ဢိူဝ်ႈ ႁဵတ်းၵၢၼ်လဵင်ႉတူဝ်လဵင်ႉၸႂ်ႁဝ်းလူး ႁဝ်းၼႆႉ ဢမ်ႇပေႃးၶႂ်ႈယူႇၶႂ်ႈၼွၼ်းၵေႃႈ ဢိူဝ်ႈ ဢၢႆႈၸၢႆး ဢၢႆႈၸၢႆး ပေႃးမၼ်းၺႃးမၢၵ်ႇၵႃးယွၼ်း မၼ်းၶူမ်းဢႃႈ မၼ်းပႃးလီဢႃႈ ယႃႇပေဢဝ်ၵႂႃႇတီႈမၢၵ်ႇၵႃးယွၼ်းၼေႃႈ ဢဝ်ၼွၼ်းတီႈႁူဝ်မႆႉၵတ်းၵတ်းၼေႃႈ သူၵေႃႈ ပေႃးသူၵႂႃႇၽိုၼ်းမႃး ပေႃးၼႆ ႁဝ်းလႆႈၵေႃႉၵိုတ်း ဢိူဝ်ႈ ပေႃးသူၵႂႃႇမႃးဝၢင်းသွင်ဝၼ်း ၸိူင်ႉၼႆ ႁဝ်းလႆႈၵေႃႉၽတ်းႁဵတ်းတွၼ်ႈႁဵတ်းတွၼ်ႈ ဢိူဝ်ႈ လူဝၢင်းသူၵေႃႉတေႃႇယၢင်းမႃးၵေႃႈ ႁဵတ်းဢၼ်ပွတ်းၼႆၼေႃႈ။ ဢူဝ်း ႁဝ်းတႃႉၶႂ်ႈၵႂႃႇၸွႆႈသူၼႆ သူၶႂ်ႈပၼ်ႁဝ်းၵႂႃႇဝႃႈ။ ဢေးလူၸႂ်ဢၢႆႈၸၢႆး ၶၢမ်ႇလႅတ်ႇမႆႈ ဢိူဝ်ႈ ဢဝ်မွၵ်ႇႁူဝ်ဢၼ်သုပ်းႁေ ဢိူဝ်ႈ။ ဢေးလူၸႂ်ဢၢႆႈၸၢႆး ၵူဝ်ႁိၼ်ၶူပ်းယုင်းၶူပ်း ဢိူဝ်ႈ မၼ်းပဵၼ်သင်သူ ဢိူဝ်ႈ ႁူမ်ႇႁေ ဢိူဝ်ႈ ပေႃးဢဝ်ၼွၼ်းယဝ်ႉ။ ဢိူဝ်ႈ သူၼႆႉ ၶႂ်ႈၵႂႃႇတၢၼ်ႇၼႆႉႁႃႉ၊ ၶႂ်ႈၵႂႃႇတၢၼ်ႇၼႆႉႁႃႉ။ ဢိူဝ်ႈ ၵႂႃႇၵေႃႈၵႂႃႇလႄႈ။ ၵူၼ်းလုမ်းလႃးၵေႃႈ ပဵၼ်မႄႈမၼ်းလူင် မၼ်းၵေႃႈ ႁဝ်းတေၵႂႃႇႁူႉလႃႈ။ ၵဝ်တႄႉ ၸႂ်သူပႃးလွၼ်ႉတႄႉ ၵေႃႈဢဝ် ၵေႃႈလႆႈၼမ်ႉတဝ်ႈႁွႆႈ တၢင်းမႃႇတႃႇၵၢၼ်ဢဝ်ၵႂႃႇ သူၵေႃႈပႃးၽႃႉၼႃႇ။ ဢိူဝ်ႈ ၽူဝ်ၵေႃႈပႃးတႃႇၵၢၼ် မေးၵေႃႈပႃးၽႃႉ ၶႃၵေႃႈယႃႉယႃႉဢွၵ်ႇႁိူၼ်းၵႂႃႇတႄႉၵေႃႈမႃး ၸဵဝ်းတင်းလုၵ်ႈဢွၼ်ႇႁေၵႂႃႇလူးၼႃႇ။ လုၵ်ႈဢွၼ်ႇၶႃႈ ၶႃႈၵေႃႈတိုဝ်းမၢၵ်ႇႁူဝ်လမ်ၸဵမ်ယၢမ်းႁေ ႁႂ်ႈလႆႈ 8 လိူၼ်ၵူၺ်း။ ၸဵဝ်းလူင်းၵႂႃႇတႄႉ ဢႃးလူမ်း မီးယၢင်ႇတႄႉၼႆႉ ၸိူဝ်းႁိမ်းၼႆႉ ၵႂႃႇၵႆၼႃႇလႄႈ ၵွႆၵႂႃႇၵႆ ၵွႆၵႂႃႇၵႆ ၵေႃႈမႆႈဢွၼ်တၢင်းၼႃႇ ၸိူဝ်းၼၼ်ႉမီးယူႇ ၽီလႆႈမႃးလပ်ႉယူႇ ၽိုၼ်းၼႆႉ ဢမ်ႇႁၼ်ဢဝ်လူး။ မႆႉႁႅင်ႈပီၵၢႆ ဢၼ်ပၢႆမၼ်းသူင်ႇလႄႈ ဢၼ်ႁႅင်ႈပီဢွၼ်ပိူၼ်ႈ ဢၼ်ပိူၼ်ႈၽၼ်းပႅတ်ႈထွႆပႅတ်ႈၵေႃႈ တိုၼ်းမႃးမီး ၵႃႈပဵၼ်မႆႉတီးမႆႉၵွမ်ႇ ႁၼ်ပေႃႇၵႃႈလႂ်ႁေတူၼ်ႈ ဢဝ် မႆႉႁႅင်ႈတိုၼ်းမီးဢၼ်ၼႆႉ ႁႃၵႃႈလႂ်ၵေႃႈ မႃးယၢဝ်းၵႂႃႇ ၵႂႃႇ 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 ၵႂႃႇၵႆၼၼ်ႉၼႆဝႃႈ ပေႃးၵႂႃႇၵႆၼႃႇ ၵႂႃႇၽႅဝ်တီႈ ဢၼ်မႆႉပဝ်းလူင် တူၼ်ႈၼႆႉၵေႃႈ မႆႉၽႅဝ်တီႈမႆႉပဝ်းၵႂႃႇလိုဝ်ႈၼႃႇၼေႃႈ။ ဢဝ်ဢၢႆႈၸၢႆးၼွၼ်းၼႆႉလႄႈ သူႁဝ်းတေၵႂႃႇတေႃႉမႃးပၼ်သူၼႆ။ ဢေႃႈ ႁဝ်းတေဢဝ်ဢၢႆႈၸၢႆးၼွၼ်းၼႆႉလႄႈ ပႃးတင်းၶွင် ဢဝ်တင်းဢူႇႁေၵႂႃႇလူး ၵႂႃႇၵၢင် ဢူႇတၢင်းမႆႉပဝ်းႁေၵေႃႈမႆႈ ဢဝ်လုၵ်ႈၸၢႆးဢွၼ်ႇၼွၼ်းၵၼ်ၼၼ်ႉႁေ ၶိင်းၵေႃႈ မူၼ်ႉၶဝ်ႈထိုင်ၶိုၼ်ႈၶိူဝ်းၶိုၼ်ႈလွႆၵႂႃႇ ၵႂႃႇတေႃႉဢဝ်မႃးၵေႃႈမႆႈ မႃးဝၢင်းပၼ်မေးမၼ်း ၵုင်ႇၵုင်ႇၵၢင်ႇၵၢင်ႇ ႁၢင်ႈပၼ်ၶိုင်ႈၶိုင်ႈၵၢင်ႇၵၢင်ႇ ၵႃႈပဵၼ်မႆႉႁႅင်ႈမႆႉတၢႆပၢႆ ၵူႈၸိူဝ်းၼၼ်ႉ ႁပ်ႉမႃးဝႅၵ်ႇမႃးတိုတ်ႉမႃးလၵ်ႉမႃးၵၼ်ၼႆ ၼၢႆးၵေႃႈ ဢဝ်တင်းလုၵ်ႈဢွၼ်ႇ တွတ်ႇသႂ်ႇဢူႇႁေလႄႈ ၵႆလုၵ်ႈဢွၼ်ႇမၼ်း ဢွတ်ႇ ဢွတ်ႇတႃႇမႆႉပဝ်းလူင်ၵေႃႈမႆႈ သိင်မၼ်းဝႃႈ ၼွၼ်း ၼွၼ်း ၶမ်းမွၼ်းလုၵ်ႈၸၢႆးမႄႈဢိူၺ်း ယႃႇႁႆႈ ယႃႇႁႆႈ လႅတ်ႇဢွၼ်ႇၵေႃႈ ပေႃးမႆႈၸွၼ်းၸွၼ်း ၶိင်ႇၸၢႆးၵေႃႈ ၼွၼ်းၵူႈမိူဝ်ႈမႄႈ လႃႈ လၢပ်ႈလႄႈ တပ်းၸႂ်မႄႈမႃးႁၵ်ႉလိူဝ် တွၼ်းဢမ်ႇထၢတ်ႇ ၵဝ်ပေႃႈတေၽႃႈ ၵဝ်မႄႈတေၽၼ်းၸွႆႈ ၵဝ်မႄႈတေၽၼ်းၽိုၼ်းၸွႆႈမႂ်း ၸွႆႈပေႃႈမႂ်း ႁႂ်ႈပေႃးၶၢတ်ႇပဵၼ်တွၼ်ႈ ပဵၼ်တွၼ်ႈႁေလႅဝ်မိူဝ်း ယႃႇႁႆႈၼႃႈ ယႃႇႁႆႈဢိူဝ်ႈ လႅတ်ႇၸမ်မႆႈဢိူဝ်ႈ လုၵ်ႈၵဝ်ၵႅၼ်ႇၼွၼ်း ၼွၼ်း လပ်းလီၽေႃႈၽေႃႈလူင်ၼႃႈ ပႃႇသႅၼ်ႇသွၼ်ၼႆႉ ယႃႇႁႆႈ လွင်ႈမႃးတူၺ်းပေႃႈမႂ်းၸၢႆးဢိူဝ်ႈ လၵ်ႉဢဝ်လႅၼ်ႈၼႃႈ မႆႉလွႆလူင်လၢႆးၼႂ်းထိူၼ်ႇ မႃးဝၢင်းပၼ်မႄႈ ၵုင်ႇၵုင်ႇၵၢင်ႇၵၢင်ႇ တႄႉၼင်ႇဝႃႈ ၼင်ႇၵႃႈလုၵ်ႈၸၢႆးၼွၼ်းမႄႈ ၼွၼ်းမႄႈၼႂ်းထိူၼ်ႇ ၶမ်းယႃႇပေမေႃး ၸဵတ်ႇယဵၼ်မွႆးၼႃႈ ၸဵတ်ႇယဵၼ်မွႆးၼႃႈ ၼွၼ်းၼႂ်းဝၢင်းဢူႇႁွႆႈၵၢင်ထိူၼ်ႇတေႃႇမႃးဢိူဝ်ႈ လုၵ်ႈၵဝ်လပ်းလီၽေႃႈ ၽေႃႈ ဢွၼ်ႇတႅင်းၸႂ်လပ်းလီၶမ်းၼႆႉဢိူဝ်ႈ ၸဝ်ႈဢိူဝ်ႈ။ ဢူႈၸၢႆးတေႃႇၽိုၼ်မႃးသူႇ လုၵ်ႈၸၢႆးၸဝ်ႈၼွၼ်းဝၢင်းဢူႇလပ်းလီလီ မႄႈတေၽၼ်းၽိုၼ်းလႄႈ ပိူဝ်ႈထွမ်ႇထဵင်ၸၢၵ်ႈ လုၵ်ႈၵဝ်ၼွၼ်းတႄႉၼႃႇ ဝႃႈသူလၵ်ႉပေမေႃလုၵ်ႈၼႃႇ ၼႆၵႆႉဝႃႈ ဝႃႈလႄႈ လုၵ်ႈၸၢႆးၵေႃႈလပ်းလႄႈၵမ်းၼႆႉ ပေႃးၼၢႆးၵေႃႈလၵ်ႉဢဝ်ၽႃႈဝတ်ႉမႆႈမၼ်းၼႆႉ ၵွင်ႈတွၵ်ႇ တွၵ်ႇၵႂႃႇၼႆ မႃးပၼ် ၸွႆႈၵႂႃႇၼႆ ၶိင်းၵေႃႈ လၢၵ်ႈမႃး တိုတ်ႉမႃး လၢၵ်ႈမႃးပၼ်မႅင်းၵုင်းၵုင်းၵၢင်းၵၢင်းၵႂႃႇမႆႈ တေလႆႈမႅင်းၽၼ်းဝႃႈပဵၼ်ဢႅမ်ႇ ပဵၼ်ဢႅမ်ႇမႃးယဝ်ႉလူးၼေႃႈ။ ၼႆၼႃႇသူ ပေႃးမႃးၵေႃႈ ၶႅၵ်ႉတမ်ႉ ၶႅၵ်ႉၵမ်ႉ ၶႅၵ်ႉၵမ်ႉ တွင်ႇႁွင်ႈၵမ်ႉပၼ်ၵူႈဝၼ်း ပေႃးသူတွၼ်ႈယၢဝ်းမႃး သမ်ႉလႆႈႁဵတ်းဢၼ်ပွတ်းႁိုဝ်လႃႇ သူဝႃႈ ဢမ်ႇၶၢၼ်ၸႂ်သူႁိုဝ်။ မိူဝ်ႈၼႆႉတူၺ်းလႄႈ သူဢဝ်မႃးဢၼ်ယၢဝ်းယိုတ်းပဵၼ်ဢၼ်ပွတ်း တွင်ႇမႆႈၸႂ်သင်လႃႇ ၵမ်းၼႆႉ ၵမ်းၼႆႉႁဝ်း ၵႂႃႇၶိုၼ်ႈတွင်လႃႈ သူ ၵႂႃႇၼၼ်ႉၵေႃႈ ၵႂႃႇၶိုၼ်ႈမွၵ်ႇမႆႉမွၵ်ႇတွၵ်ႇလႃႈ မွၵ်ႇပီႈ မွၵ်ႇသင်ႁႃႉ တူၼ်ႈၼႃႈၸိူဝ်းၼႆႉလႄႈ ၼၼ်ႉၵေႃႈ ႁဝ်းတေပႃးမွၵ်ႇ ပႃးမွၵ်ႇ ပႃးလွၵ်ႇ ပႃးသင်မိူဝ်း ၶိုၼ်းတႄႉ ပေႃးဝႃႈ သူ မၼ်းၼၵ်းၼႃ ဢဝ်ၵႂႃႇၼမ်တႄႉလႆႈ ပေႃးတေတင်းၶႂ်ႈလႆႈဝႃႈတႄႉႁိုဝ် တေၸင်ႇၵလႃႇလႃႇ သူၵေႃႈၸႂ်ႈႁိုဝ် ပေႃးၼၼ် ပေႃးႁႃႉ ၽိုၼ်းၼႆႉသူ ပေႃးဝႃႈ သူ ပေႃးၼႆႉ ႁဝ်းၵႂႃႇၶိုၼ်ႈမွၵ်ႇၵွၼ်ႇ ဝႃႈၼၼ်ၼေႃႈ။ ၵႂႃႇၶိုၼ်ႈမွၵ်ႇမႃးလႃႈ ၸႂ်ႈ ႁဝ်းတေႁႃၶိူင်ႈပိူဝ်ႈသူလႆႈၼေႃႈ ဝႃႈၼၼ်ၼႆ။ ပေႃးၵႂႃႇၶိုၼ်ႈမွၵ်ႇၶိုၼ်ႈသင်မႃးတႄႉ ၵမ်းၼႆႉ ယႃႇ ၵၢင်ဝၼ်းၵေႃႈ ႁႃၸၢႆႇမႃး ဢိတ်းဢိတ်းဢီႈဢီႈ ၼႂ်းၵႃႈသၢင်ၼႆႉ ၵမ်းၼႆႉ ၼမ်ႉၶၢႆၼႆႉ မီးယဝ်ႉလူး ဢၼ်ၵႂႃႇတိၵ်းႁႂ်ႈဢဝ်ၵႂႃႇၼၼ်ႉ ၼႃႇ ၽူဝ်သမ်ႉတွင်ႉမႆႈၼမ်ႉ ၵမ်းၼႆႉ ၼႆႉ ယႃႇသူ ဢၢႆႈၸၢႆး တိုၼ်ႇဢဝ်လူး ဢဝ်လႄႈ သုမ်းဢဝ်လႃႈ ပေႃးၼၼ် ႁဝ်းတေတဵင်ႈၼမ်ႉ မၼ်းၸႂ်ႈၼႃႇ ႁဝ်းၼႆႉ ၶူမ်းဢမ်ႇႁူႉတီႈယၢႆး ပေႃးဢၢႆႈၸၢႆးမႃးယူႇ ႁဝ်းၶႅၼ်းၶူမ်းၼႆ ႁဝ်း သူၵေႃႈ မၼ်းပဵၼ်ၼႃႇ ၸၢႆး မီးလုၵ်ႈတႄႉ ပေႃးလႆႈတၢၵ်ႇလႅတ်ႇမႆႈ ပေႃးၼႆလူး မၼ်းပေႃးၵႂၢႆး ၸဵဝ်းၸၢႆး ၸၢႆးၵႂႃႇတဵင်ႈၼမ်ႉႁႂ်ႈလႆႈ လူး ႁဝ်းၼႆႉ မၼ်းၸင်ႇဢဝ်လႆႈ သူ မႆႈၵေႃႈမႆႈ လိုဝ်ႈလိုဝ်ႈၵႂၢႆးၵႂၢႆးၼႃႇ လူး ယၢႆးၵႂႃႇလႄႈ ၶူမ်းၵၼ်ၼႃႇ ဢူၺ်း မၼ်းၸႂ်ႈ သူ ဢဝ်ပႆ ဢဝ်ပႆလႄႈ ၸၢႆး မႄႈ ဢလူဝ်း လုၵ်ႈၸၢႆးၵဝ် တိုၼ်ႇၵေႃႈမေႃႁႆႈ ဢလူဝ်း ၶႂ်ႈၵိၼ်ၼူမ်းဢူးလႃႇ ၼေႃႈလုၵ်ႈၼေႃႈ ၼွၼ်းတဵမ်ၵႂႃႇလုၵ်ႈမႄႈ ၵိၼ်ၼႄႇ ၵိၼ်ၼူမ်းမႃးလႄႈလုၵ်ႈ ၵမ်းလုၵ်ႈၵႂႃႇတဵင်ႈၼမ်ႉ မႄႈပႃးၼမ်ႉလီႁႃ လူင်းၵႂႃႇလွႆးလွႆးၵႂႃႇ ၼႆၵေႃႈမႆႈ ဝၼ်းၵေႃႈပၼ်လုၵ်ႈၵိၼ်ၼူမ်း မႄႈၵေႃႈ ပေႃးၵိၼ်ၼူမ်း မႄႈတူမ်ႈမၢၵ်ႇတူမ်ႈဢၼ်ၼႆႉၵေႃႈ မႄႈတၵ်ႉဢဝ်လွၼ်ႉ ၸႃႉၸေးလီငၢမ်းငၢမ်း ၵမ်းၼႆႉ ယူႇတၢင်းၼမ်ႉလႄႇၶဝ် ၽူဝ်မေးလႄႇလူင်းၵႂႃႇ ၵမ်းၼႆႉ သဵင်ၵႂၢမ်းဝၢၼ်မေႃး လူင်းၵႂႃႇတၢင်းၼႃႈႁၢပ်ႇၼႂ်းႁူၺ်ႈယူႇလႄႈ ၼၼ်ႉမၼ်းဝႃႈ ပဵၼ်ၵွၼ်ႇသိူဝ်းလူၼ်ႉမွၼ်း ၸႂ်မႃးၽႅဝ်လူင်မႂ်ႇ ပေယိၼ်းမွၼ်းၸႂ်သိူဝ်း လူင်ၶဵဝ်မႆႈသႅၼ်ၶိူဝ်း ယိၼ်းမွၼ်းသိူဝ်းလူႇ တင်းလုၵ်ႈလႄႈမေးၽူဝ် ယိၼ်းမႆႈၸႂ် ယိၼ်းမွၼ်းၸႂ်ၼၢင်း တေတွင်ႇတႃႇလွႆသၢင်ႇမၼ်း ပေယိၼ်းမွၼ်းၵတ်းလီ ဝၼ်းလႅင်းၶမ်ႈၶိုၼ်းပီမၼ်း ပေသႃႇယႃႇဝႃႇသႃႇယႃႇ ဢွႆႈဢွႆႈ လႆႈမိူဝ်းဢဝ်ၶူဝ်ပၢၼ်ၵၼ်ယူႇ တွင်ႇလႆႈၶိုၼ်ႈထွင်ႇမိူင်းၸိုင်ႈပလႃႇ ဝၼ်းၶိုၼ်းလႆႈၽိုၼ်ထၢၼ်ႇၵွင်ယၢင်ႈပဵၼ်ႁူဝ် လုၵ်ႈလႅမ်ၽိုၼ်လူဝ်ပဵၼ်ပုင်ႇတလႃႇ မိူဝ်ႈၼႆႉႁႃးၵေႃႈမၢၼ်ႇၼႃႇဝႃႈမၢၼ်ႇၼႃႇ ၼႆလူင်းၵႂႃႇၵမ်းၼႆႉ မၼ်းဝႃႈမွၵ်ႇၵေႃႈလႆႈမိူဝ်း ၽိုၼ်ၵေႃႈလႆႈမိူဝ်း မိူဝ်ႈၼႆႉမၢၼ်ႇၵေႃႈမၢၼ်ႇၼႃႇ ၵျႃႉၵေႃႈၵျႃႉၼႃႇ မိူဝ်ႈၼႆႉၼႆၵေႃႈ မၼ်းပျေႃႇမၼ်းသိူဝ်းလူး မႄႈမီးယိင်းဝၢင်း ႁဵတ်းၵႂၢမ်းမၼ်းလူင်းၵႂႃႇ မႆႈလူင်းၵႂႃႇတဵၵ်းၼမ်ႉၵမ်းၼႆႉ ၽိူဝ်ႇမၼ်းၵႂႃႇတဵၵ်းၼမ်ႉ တမ်ၶိုၼ်ႈမႃး ၵမ်းၼႆႉ ငူးၵဵတ်းသႃးလူင် လူဝ်ႇမႃးလႄႈမႆႈ။ ငူးၵဵတ်းသႃးလူင်ၼၼ်ႉ လႅတ်ႈဢွၵ်ႇမႃး ၸႃႉဢူမ်ဢဝ်ၵိၼ်မၼ်းၼႃႇ ၵမ်းၼႆႉ။ ဢူမ်ဢဝ်ၵိၼ်မၼ်း ၵႂႃႇလႆႈယဝ်ႉၼႃႇ။ ပေႃးဢမ်ႇၵႂႃႇလႆႈ ငူးႁဝ်း ၵဵတ်းသႃးလူင်ၼၼ်ႉ ၵမ်းၼႆႉ လႆႈဢိုၼ်မၢင်ပႆၼႃႇ ၵမ်းၼႆႉ။ ပေႃးဢိုၼ်ၶဝ်ႈ ဢိုၼ်ၶဝ်ႈ ၽႅဝ်မႃးၵႃႈၸိုဝ်ႈမၢၵ်ႇၵၢဝ်ႇမၼ်းဢဝ်လူး။ ၶွင်ႉၵႂႃႇၵမ်းၼႆႉၼေႃႈ။ ဢူႈၸၢႆးဢိူၺ်း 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 မႃးလႃႈ ဢူႈၸၢႆးၶဝ်ဢိူၺ်း မႃးလႃႈ ဢူႈၸၢႆးၶဝ်ဢိူၺ်း။ ပေႃးၸူးၼၼ်ႉမႃးၵေႃႈ သွင်ႁႃႈတၵ်းႁၢႆယဝ်ႉ တေတၢႆဢသုမ်ႇသီႇပၢၼ်ၵွၼ်ႇ။ ပေႃးသုမ်ႇဢၼ်ဢဝ်ၼၢင်းၼွၼ်းၼင်ႇသႅင်ၵေႃႈ လူင်းမႃးဝႆး ဝႆးလႄႈ တူဝ်ဢူႈၸၢႆးၶဝ်ၼေႃႈ။ ႁဝ်းၼႆႉ တေတၢႆတီႈၼႂ်းၵေႃႇယဝ်ႉလမ်းၵေႃႈၼေႃႈ ထၢၼ်ႈပဵၼ်ၵမ်ၸဵပ်းၼႃႇ တဝ်ႈလႄႈ ဢူႈၸၢႆးဢိူၺ်းၸဝ်ႈ မႃးၶီႇႁႃမႄႈလုၵ်ႈလႄႈ မႃးၶီႇႁႃၶႃႈၽွင်ႈ မႃးၶီႇႁႃၶိူဝ်းၽွင်ႈ ငူးဢိုၼ်ႁွႃႈတွင်ႇၼွင်ၼႃႇဝႃႈမၢၼ်ႇယႃႇ လူင်းၽၢႆႇမႃး ဢူႈၸၢႆးဢိူၺ်းၼေႃႈ လူင်းၽၢႆႇမႃးလႄႈ ဢၼ်တီႈႁႃမႄႈလုၵ်ႈ သီႇႁွင်ႉပၼ်မေႃးၼႆႉဢေႃႈ။ ဢူၺ်း ဢူႈၸၢႆးဢိူၺ်း ဢူႈၸၢႆးဢိူၺ်း ၶႃႈဢမ်ႇၸၢင်ႈၶိုၼ်းမိူဝ်းၼိူဝ် ဢူႈၸၢႆးၶဝ်ဢိူၺ်း ၶႃႈဢမ်ႇၸၢင်ႈမိူဝ်းၶိုၼ်းၼေႃႈ။ သူပေႉၽိုၼ်းမိူဝ်းၵေႃႈ ဢမ်ႇပေႉပႃးမွၵ်ႇပႃးတွင်ဢေႃႈ။ သူဢမ်ႇယိၼ်းသဵင်ႁဝ်းဝႃႈ ဢူႈၸၢႆးဢိူၺ်း မႃးၶီႇႁႃမႄႈလုၵ်ႈဢိတ်းၼိုင်ႈ မႃးၶီႇႁႃမႄႈလုၵ်ႈဢိတ်းၼိုင်ႈ ဢူႈၸၢႆးၶဝ်ဢိူၺ်း။ ဢူၺ်း ဢိုၼ်ပေႃးပူၼ်ႉတွင်ႇၼွင်ယဝ်ႉ ပေႃးၶိုၼ်ႈမႃး ပေႃးသုမ်ႇမႃးဢိုၼ် ပေႃးသုမ်ႇမႃးၶီႇႁႃမႄႈလုၵ်ႈ ပေႃးၼႆ ႁႃမႄႈလုၵ်ႈၼႆႉ ဢမ်ႇပဵၼ်ယဝ်ႉ တၢႆသုင်ၸၢတ်ႈပၢၼ်ၵူၼ်းယဝ်ႉ။ ဝႃႈလႃႈၵေႃႈ ၵူၼ်းၸၢႆးၼႆႉ ပေႃးၶဝ်လႆႈယိၼ်းၸိူင်ႉၼႆ ၶဝ်ၶႅၼ်းပၢႆႈမိူဝ်းဝႆးႁိုဝ်ၼေႃႈ၊ ၶဝ်ၶႂ်ႈပႅတ်ႈမေးႁၵ်ႉၵဝ်ႇၵဝ်ႇ ၶဝ်ၶႂ်ႈဢဝ်မေးလိုၼ်းႁိုဝ်ၼေႃႈ။ ဝႃႈလႃႈၵေႃႈ ၶဝ်ႁၵ်ႉၼၢင်းငိုၼ်းၼၢင်းသႅင်ႁိုဝ်၊ ဝႃႈလႃႈၵေႃႈ ၶဝ်ႁၵ်ႉၼၢင်းလႅင်ၼၢင်းထူၺ်း၊ မေးၵဝ်ႇၼႆႉ ၶဝ်ဢမ်ႇၶႂ်ႈတူၺ်းႁိုဝ်ၼေႃႈ။ ဢဝ်ၵၼ်မႃးလႆႈ 8 ပီယဝ်ႉလူး၊ ဢဝ် 8 ပီယဝ်ႉလူး လိင်းသဵင်ႁိုဝ်ၼေႃႈ။ ႁွင်ႉတႃႇၼႃႈယမ်ႉႁိုဝ် ႁွင်ႉသင်ၼႆ ဢူႈၸၢႆးဢိူၺ်း ဢူႈၸၢႆးဢႃႈ ဢူႈၸၢႆးဢိူၺ်း။ မႄႈယိင်းၼႆႉ ပေႃးၶဝ်ႈဝႄႈၶဝ်ႈဝၢင်းၵႂႃႇ တေဢီးတေၼွႆ ၶဝ်ၵူဝ်ၶဝ်မႃးယင် ၼမ်လႆႈႁွင်ႉၵၼ်ယိုၵ်ႉယိုၵ်ႉ ၶိုၵ်ႉတႄႉ မႄႈယိင်းၼႆႉၵေႃႈလၢႆး ၶိုၵ်ႉဝႃႈၶိုၵ်ႉဢဝ် ၶဝ်ၵူဝ်ဝႃႈ ၶဝ်မႃးယင် ၵဝ်ဝႃႈလူး ယႃႇပေၵႂႃႇ ယႃႇပေၵႂႃႇ မၼ်းယၢပ်ႇၼႃႇ ၵဝ်ဝႃႈၼႆ ၸဵမ်ၼၼ်ႉ မၼ်းၵေႃႈႁွင်ႉႁႃၵဝ်မႃး ဢႃးလေႃး ၶိုၵ်ႉၼႃႇ မႄႈယိင်းၼႆႉ မႃးလႄႈ ဢူႈၸၢႆးဢိူၺ်း ၵႂႃႇတိုၵ်းၼမ်ႉသမ်ႉ လႆႈၵႂႃႇဢဝ်ၵႃႈတႂ်ႈၸွမ်းၼႆၵွၼ်ႇ ဝႃႈတူၺ်းလူး။ မႃးယဝ်ႉတႄႉလႃႈ ဢူႈၸၢႆးၶဝ်ဢိူၺ်း ပေႃးသူႇမႃး မီးလုၵ်ႈလႆႈတၢႆယဝ်ႉ ၵမ်းၼႆႉ မၼ်းထူၼ်ႈဢႃႈ ငိုၼ်း ငူးဢိုၼ်ႈ ႁွတ်ႈၵုမ်ႇၵွၼ်ႇ ၶႄႇၸဵပ်းၵႅၼ်ႇယဝ်ႉ။ ဢေႃႈ သူၼၼ်ႉၼႃႇမႃးၵေႃႈ ၶဝ်တၵ်းတၢႆယၢၼ်မိူင်းၵွၼ်ႇၵေႃႈ ဢၼ်ႁဝ်းဢၼ်ႁၼ်ၶႅၼ်းသေ ၵွႆးဢဝ်ဢေႃႈ။ မႃးလႃႈ ဢူႈၸၢႆးဢိူၺ်း ႁွတ်ႈၵူၼ်ႈဢဝ်ယဝ်ႉ။ မႃးလႃႈ ၽႅဝ်ၵူၼ်ႈဢဝ်ယဝ်ႉယဝ်ႉ။ ဢီႈသင်ဢေႃႈ ယင်းၽႅဝ်ၵူၼ်ႈမႃးၼႄႇ။ ယင်းၽႅဝ်ၵူၼ်ႈမႃးၼႄႇ ၸိူင်ႉၼႆဢႃႈ။ ၽႅဝ်ၵူၼ်ႈႁူၺ်ႇဢႃႈ။ ပေႃးၽႅဝ်ၵူၼ်ႈဢဝ် တဵၵ်းၶိုၼ်ႈမႃးလႄႈ။ သဵင်ၼမ်ႉယိၼ်းဝႃႈ ၽႅဝ်ၵူၼ်ႈမၼ်းဢဝ်ၵေႃႈ တဵၵ်းၶိုၼ်ႈမႃးလႄႈ။ မႃးလႄႈ ဢူႈၸၢႆးၶဝ်ဢိူၺ်း တဵၵ်းၶဝ်ႈၵူၼ်ႈဢဝ်ယဝ်ႉ။ ၶဝ်ႈၵႂႃႇၼႂ်းၵူၼ်ႈၼႆႉ တဵၵ်းၵႂႃႇသိုဝ်ႈတိုဝ်းၵၼ်လီလီၼၼ်ႉၼေႃႈ။ ၸၢႆးဢိူၺ်း ဢူဝ်း ဝႆႉၸဵပ်းၼႃႇ ဢူႈၸၢႆးၶဝ်ဢိူၺ်း မႃးၶႄမႄႈလုၵ်ႈဢိတ်းၼိုင်ႈ မႃးၶႄမႄႈလုၵ်ႈဢိတ်းၼိုင်ႈ။ ဢေႃႈ သမ်ႉမႃး မႃးၶႄၼႆႉ ယဵပ်ႇၼမ်ႁိုဝ် ဝႃႈလႃႈၵေႃႈ ပလၢတ်ႈၼင်ႈသွင်ႇႁိုဝ် ဝႃႈဢၼ်ဝႃႈ ၶဝ်ႈၵူၼ်ႈမၼ်းၼင်ႈသွင်ႇယဝ်ႉ ၼင်ႈသွင်ႇႁိုဝ် ဢမ်ႇၸၢင်ႈလုၵ်ႉၵႃႈ ၼင်ႈၼမ်ဝၢႆၼမ်လၢင်းၵႂႃႇ မီးယိင်းၵႂႃႇတၢင်းဝႃႈ ဢမ်ႇတူၺ်းသီတူၺ်းႁၢင်ႈလုၵ်ႉ တူၺ်းပၢႆမႆႉပၢႆတွၵ်ႇဝႆႉလႄႈ ဢမ်ႇတူၺ်းတိၼ်လုၵ်ႉ ၶိုၵ်ႉတႄႉလႆႈ မႃးဝႆးဝႆးလႆႈ မႃးဝႆးဝႆးလႆႈ ပေႃးသုမ်ႇၶႆႈၼူမ်ၶႆႈၼၢင်းသၢဝ် ၼၢင်းလၢဝ်ၼၢင်းလိုၼ်းၶဝ်ၵေႃႈ မႃး ၵမ်းလႃႈ တၢမ်ႇတၢႆပႅတ်ႈသူ ႁႂ်ႈမီး ဢူႈၸၢႆးၶဝ်ဢိူၺ်း ဢူႈၸၢႆးၶဝ် သူတႃႇၵၢၼ်သူလူင်းမႃးလႄႈ ဝႃႈလႃႈၵေႃႈ မၼ်းၵေႃႈၺႃးၶိုဝ်း လူႇတႃႇၵၢၼ်လူႇၽၼ်းလူင်ၼႆႉ ၵေႃႈတူၺ်းဢေႈ လူင်းၵႂႃႇၵမ်းၼႆႉ ယႃႇဢဝ်တင်းတႃႇၵၢၼ်လူင်းၵႂႃႇ ပိုၵ်း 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 ပိုၵ်းလူင်းၵႂႃႇ မႃးၸူတ်ႇၸႃႉ ၸူတ်ႇၸႃႉလူင်းၵႂႃႇ မႃးလႄႈ ဢူႈၸၢႆးၶဝ်ဢိူၺ်း ဢူႈၸၢႆးၶဝ်ဢိူၺ်း ႁိူဝ်ႈ ႁဵတ်းသင်သူပဵၼ်မႃးထိုင်လႃႇသူဢိူၺ်း သူမီးၵႃႈလႂ် ၶဝ်မၼ်းလူင်းမႃးႁၼ်တူဝ်မၼ်းလူးၼေႃႈ မီးၵႃႈယိင်းၽင်ႇၼမ်ႉၼႆႉဢေႃႈ သူယင်းၽင်ႇၼမ်ႉၼႆႉ မၼ်းၶိုၼ်ႈမႃးလႃႇ ဢူဝ်း ဢၢႆႈႁဝ်းဢမ်ႇၸၢင်ႈၶိုၼ်ႈဢိတ်းဢေႃႈ တေတၢႆဢႃႈ တၢႆယင်း တၢႆယင်း မိူဝ်ႈတၢႆၼႆႉ မိူဝ်ႈတၢႆႁိုဝ်ၼႃႇ မႂ်းၵေႃႈ ဢၼ်ၼၼ်ႉ ထိုင်ၼႆႉ ႁဵတ်းတႄႉလႆႈ ႁဵတ်းတႄႉလႆႈ ဢၼ်ပဵၼ်သင် ၵမ်းၼႆႉ မၼ်းၵေႃႈႁၼ် မၼ်းမုင်ႈႁၼ် မၼ်းယူႇၼိူဝ်တၢမ်ႇႁၼ် ဢဝ်လႄႈ မႆႈငူးဢိုၼ်မီးဝႆႉ ဝၢဝ်း ယဵၼ်မၼ်းၵေႃႈ ယင်းသင်ၼႃႇ လႅၼ်ႈၵႂႃႇလႃႈဝႆႉ လမ်တႄႉ ၶိူဝ်းမူၺ်ႉ ပေႃးၶၢတ်ႇၶိူဝ်း ဢၼ်ပေႃးပီႈလူင်လူင်ဝၢဝ်းၼႆႉ လူဝ်ႇဝႃႈ ႁူႉၸႂ်ႁူႉတီႈႁူႉတၢႆၼႆႉ ၶိူဝ်းဝၢႆး ပေႃးၶၢတ်ႇၶီႈလူင် ဝႆႉ ႁႃးလူဝ်း ၵဝ်ဝႃႈ သူၽႅဝ်ၼႂ်းၵူၼ်ႈႁူၺ်ႈယဝ်ႉလႄႈ သူႁွင်ႉႁႃႁဝ်းၼႃႇ ဢေႈ ၼႆဢိူဝ်ႈ ၼႆဝႃႈ ဢလူဝ်း လူဝ်း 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 ၸဵပ်းၼႃႇယဝ်ႉသူ ၸဵပ်းဢိူဝ်ႈ ဢူႈၸၢႆးၶဝ်ဢိူဝ်ႈ ၸဵပ်းဢိူဝ်ႈ ဢူႈၸၢႆးၶဝ်ဢိူဝ်ႈ ဢလူဝ်း ဢဝ်တႃႇၵၢၼ်သမ်ႉ ၵေႃႉႁူဝ်ငူးတူဝ်ၼႆႉလႄႈသူဢိူဝ်ႈ တၢႆဢႃႈ တၢႆဢႃႈ ဢူႈၸၢႆးၶဝ်ဢိူဝ်ႈ ယႃႇႁူဝ်ၵႂႃႇမႃးၼေႃႈ ယႃႇၼႆၶဝ်ၵႂႃႇမႃးလႄႈၵေႃႈ ၸီႉပိူၼ်ႈၸၢႆး ၵမ်းၼႆႉ တေၽႅဝ်ပၢႆတိၼ်လုၵ်ႈဢွၼ်ႇ ၶိုၼ်းမီးသၢမ်ၼိဝ်ႉဢႃႈ လႄႈၵမ်းၼႆႉ မၼ်းၸမ်ဢဝ်တႃႇၵၢၼ် ၶျပ်းဢဝ်ႁူဝ်ငူးၵမ်းၼႆႉ မႃးၸဵၼ်းၸႃးတႄႉ ဢေႃႈ ၵဝ်မီးသိၼ်ယဝ်ႉလူး ၵဝ်မီးသိၼ်ယဝ်ႉလူး မၼ်းၼႆႉ သိၼ်သီႇလၵဝ်ၼႆႉ ၵႂႃႇမႃးတဵမ်မိူဝ်ႈလဵဝ်လူး ၵဝ်သမ်ႉမႃးဢဝ်ငူးတၢႆၼႆႉ သိၼ်ၼႆႉၵဝ်ၼႆႉ သိၼ်ၵဝ်လႅဝ်ဢိူဝ်ႈ သိၼ်ၵဝ်လႅဝ်ဢိူဝ်ႈ ဢလေႃး ဢမ်ႇဢဝ်ယဝ်ႉ ဢမ်ႇသပ်းယဝ်ႉ ဢမ်ႇသပ်းယဝ်ႉ ဢမ်ႇသပ်းယဝ်ႉၼႆ ဢဝ်ဝၢင်းလႄႈလႄႈ ၺႃးလႆႈၶျႃႉတူၵ်းဢသင်ႇၶုၵ်း ၸႂ်လႆႈသိၼ်ၼၼ်ႉတႄႉ မၢၵ်ႇတႃငူးလူင်ၵေႃႈ လိူမ်ႈမၼ်းမၼ်း ပိူၼ်ႈတႃမိုဝ်းလူး လမ်တူၺ်းၵႃႈယႂ်ႇ တိုတ်ႉတိုတ်ႉလူးလႃႈ ငူးလူင်ၼၼ်ႉၵေႃႈ သႂ်ႇႁိုဝ်ၵမ်းၼႆႉ သုမ်ႇၽၼ်းလႃႇသူဢိူၺ်း သုမ်ႇတွႆႇလႃႇသူဢိူၺ်း သုမ်ႇပွႆႇလႃႇသူဢိူၺ်း သုမ်ႇသပ်းလႃႇသူဢိူၺ်း သုမ်ႇပၢင်ၸပ်းၸပ်းလႃႇသူဢိူၺ်း တိုင်ႇယဝ်ႉ တိုင်ႇဢဝ်ၼၢင်းဢိူၺ်း ပီႈသူလႆႈမီးသိၼ်ဢိူဝ်ႈ ပီႈသူလႆႈမီးသိၼ်ဢိူဝ်ႈ ယႃႇပေဢဝ်သင်တၢႆ ဝႃႈၼႆဝႃႈ ယႃႇပေဢဝ်သင်တၢႆ ဝႃႈၼႆဝႃႈ ၼၢင်းဢိူၺ်း ၸၢႆးဢိူၺ်း ပီႈၸုၼ်ႉဢဝ်လႃႈၼႃႈ ၸုၼ်ႉဢဝ်လႃႈၼႃႈ ၼၢင်းၼႃႈ ႁဝ်းၵေႃႈတိုၼ်းဝႃႈႁင်းသူလူး ယႃႇပေၵႂႃႇ ယႃႇပေၵႂႃႇ ႁဝ်းလၢတ်ႈတူဝ်တဵမ်ၵႆႁိူၼ်းပုၼ်ႉ ထွမ်ႇၵႂၢမ်းႁဝ်းလူး ၵမ်းၵမ်းမႃးၶႂ်ႈမႃး ၵမ်းၵမ်းၶႂ်ႈမႃး ၸၢႆးဢိူၺ်း ယိုၼ်ႉ ယိုၼ်ႉဢဝ် သူ ယိုၼ်ႉဢဝ် ႁဝ်းၵေႃႈၸၢႆး ႁဝ်းမီးသိၼ်မီးထမ်း ပေႃးႁမ်ႉၵေႃႈ ဢဝ်သိၼ်ႁဝ်းလူႉ သိၼ်ႁဝ်းလႅဝ် ဢူဝ်ႈ ဢူၺ်း ၸႂ်ႈၼၢင်းဢိူၺ်း ယိူၼ်ႉဢဝ်လႄႈ ပီႈယိူၼ်ႉဢဝ် ၸုၼ်ႉၼႃႇ ၸုၼ်ႉလႃႈ ၼၢင်းဢိူၺ်း။ ဝႃႈတီႈဢူႈၸၢႆးၶဝ်ဢိူၺ်း သုမ်ႇႁၵ်ႉၶဝ်ႁႃႉ သုမ်ႇႁၵ်ႉၶဝ်ႁႃႉ။ မရၼ ပေႃးၶႂ်ႈၸမ်ၶွႆႈ မွႆႈမွႆႈ ငူးဢိုၼ်ၵႂႃႇ ပေႃးထၢၼ်ႇၽႅဝ်ၵႃႈႁိမ်းဢႅဝ်ဢႅဝ် ႁဵတ်းႁႂ်ႈၸူဝ်ႈၸိုင်ဝႃႈ ၶိၼ်ၸႅင်ႈငႃးပႃး ၵႅၼ်ႇၵူႈလႅဝ်ယူႇၼႆ သုမ်ႇၶႂ်ႈလႆႈဢိူဝ်ႈၼေႃႈ။ တေဝႃႈႁဝ်းဢမ်ႇလီဢႃႈ 8 ပီၼႆႉ ႁဝ်းၵူတ်ႉၽႂ်ၵွႆးၵွႆး လၢတ်ႈပၼ်ႁဝ်းႁႂ်ႈပွင်ႇ ၸွင်ႇႁဝ်းၵူတ်ႉပိူၼ်ႈတၢင်းတူၵ်းလႄႈ တၢင်းႁေႃဢဝ်ၼွၼ်း ၸွင်ႇႁဝ်းၵူတ်ႉပိူၼ်ႈတၢင်းတၢင်းဢိင်တၢင်းၼိူဝ် ၸွင်ႇႁဝ်းၵူတ်ႉၼႃႈၵႃ ၵူတ်ႉၼႃႈၶေႃး ငေႃးၼႂ်းလိၼ် ႁဵတ်းၼႆၵွႆးၵွႆး ၵႅၼ်ႇယၢင်ႇဢိူဝ်ႈ ပီႈႁဝ်းၵူတ်ႉၵႃႈလႂ်ၼေႃႈ တေတီႈၵူတ်ႉမီးၵႃႈလႂ် ၵႆႉၸၢမ်းမွၵ်ႇၼႄၶႆႈ ငူးဢဝ်ႁဝ်းၶႃႈ ၸိုဝ်ႈပီႈဢမ်ႇဢဝ်လႆႈ။ ပီႈဢိူၺ်း ပီႈ ၼင်ႇၼႆလႄႈ ႁဝ်းၶႃႈၵေႃႈ ပဵၼ်ဢၼ်ႁၵ်ႉသူ ႁွင်ႉႁႃသူ ပေႃးမဝ်ႇဝႅၵ်ႈဝႅၵ်ႈ ယူႇသူတေမႃးထႅၵ်ႇဢဝ်ငူးတၢႆလႄႈ ဢဝ်ႁဝ်းလွတ်ႈၼႃႇ။ ၽိူဝ်ႇမႃးၽႅဝ်သမ်ႉပႆဝႃႈ ၸုလႃႈၼၢင်းဢိူၺ်း ၸုလႃႈၼၢင်းဢိူၺ်းဝႃႈ။ ဢူဝ်ႈ ဢၢႆႈသုမ်ႇႁၵ်ႉၶဝ်ၵႃႈႁိုဝ်ၼေႃႈ ပီႈၼေႃႈ။ ႁဝ်းၵၼ်ႇလီတေႃႇသူ 8 ပီၼႆႉတႄႉ ဢမ်ႇၵူတ်ႉၼႂ်းၶေႃး ဢမ်ႇငေႃးၼႂ်းလိၼ် ဢမ်ႇႁဵတ်းလိၼ်ပိၼ်ႈလိၼ်ႁၢႆ ဢမ်ႇႁၵ်ႉပိူၼ်ႈတင်းလၢႆ ဢမ်ႇၸင်းသူၵေႃႉလဵဝ်ၵွႆး ႁၵ်ႉသူဝႃႈႁၵ်ႉသူ သူပွမ်ႉဢီးလူႁဝ်းဝႃႈသူ ၸႂ်တင်းလုၵ်ႈဢွၼ်ႇၼွႆႁဵတ်းၼႆလႄႈ တိတ်းပၼ်တၢႆဢဝ်ႁႃႉသူ။ ၸႂ်ႈတႄႉၸႂ်ႈယူႇ ဢေႈၼႆႉဢိူဝ်ႈ ၸႂ်ႈတႄႉၸႂ်ႈယဝ်ႉ။ ဢၼ်သိၼ်ၼႆႉ မၼ်းမီးဝႆႉၼႂ်းၸႂ်ပီႈမႃးႁိုင်ယဝ်ႉ တီႈမိူဝ်ႈလဵၵ်ႉတေႃႇယႂ်ႇ။ ဢၼ်သူၼႆႉ ပီႈဢဝ်ၼႆႉ ဢသၢၵ်ႈလႆႈ 18 ၵွႆး ပီႈဝႃႈ ၸင်ႇႁဵတ်းႁိုဝ် ဢၼ်သိၼ်ၼႆႉ မီးၼႂ်းၸႂ်ယဝ်ႉ။ သိၼ်ၼႆႉ ပေႃးဢမ်ႇဢဝ်လူႉၵေႃႈ မၼ်းဢမ်ႇလူႉ၊ ပေႃးဢမ်ႇဢဝ်သင်တၢႆၵေႃႈ တႃႇတေလူႉ မၼ်းဢမ်ႇမီး။ ဢၼ်သူၼႆႉ သူၶႂ်ႈၸင်းႁဝ်းၵေႃႈ သူၶႂ်ႈၸင်းၵေႃႈ တေၸင်းလႆႈယူႇ။ ၼႂ်း 8 ပီ သူလီႁဝ်းၵေႃႈ ပေႃး 9 ၶူပ်ႇ 10 ပီ သူဢမ်ႇလီ သူၵႂႃႇပႅတ်ႈႁဝ်းၵေႃႈ လႆႈယူႇ။ ဢၼ်ၼႆႉတႄႉ သူၶႂ်ႈပၢႆႈမိူဝ်ႈၼႆႉၵေႃႈလႆႈ မိူဝ်ႈၽုၵ်ႈၵေႃႈလႆႈ၊ ႁဝ်းဢမ်ႇၸၢင်ႈႁႂ်ႈၽွင်းလိူဝ်သူလႆႈ။ ဢၼ်သိၼ်ၼႆႉ ပေႃးဢမ်ႇပၼ်မၼ်းလူႉၵေႃႈ မၼ်းတေဢမ်ႇလူႉ၊ ဢမ်ႇပၼ်မၼ်းလႅဝ်ၵေႃႈ မၼ်းတေဢမ်ႇလႅဝ်။ ႁဝ်းႁဵတ်းဢဝ်လႅဝ်ၵေႃႈ တေလႅဝ်၊ ပေႃးပေႃးငူဝ်ႉတၢႆၵေႃႈ သိၼ်ႁဝ်းလႅဝ်ယဝ်ႉ။ ၸႂ်ႁိုဝ် သိၼ်မီးၼႂ်းၸႂ်လူး သူသမ်ႉမီးၼွၵ်ႈတူဝ်လူး။ မဵဝ်းၼၢင်းယိူၼ်ႉဝၢင်း ႁၵ်ႉၽူဝ်ၵေႃႈႁၵ်ႉ ဢူဝ်ႈ ဢမ်ႇႁၵ်ႉဝႃႈ ပႃႈၼႃႈမၼ်းၼမ်ဢိူဝ်ႈၼၢင်းဢိူၺ်း။ သိၼ်သီႇလၵၼ်ႉၵမ်မႃး သမ်ႉတေဢဝ်ႁၵ်ႉ မိူၼ်ၼင်ႇပိၼ်ႈမေႃႈၽၵ်း ဢိုပ်းၵိၼ်ဢိူဝ်ႈၼၢင်းဢိူၺ်း ပီႈ။ တိူဝ်းမႃး ၸူးၼႆႉၶမ်းၵဝ် ၸူးၼႆႉၶမ်းၵဝ်ဢိူၺ်း ဢမ်ႇဢဝ်သူလႆႈ ဢမ်ႇဢဝ်သူလႆႈ။ ၸၢႆးဢိူၺ်း ပီႈမိူဝ်းၼႃႈ ပီႈမိူဝ်းၼႃႈ ၸၢႆးဢိူၺ်းၼႃႈ 4 လိူၼ် ပေႃးလႆႈပဵၼ်ၶူပ်ႇယဝ်ႉသူဢိူၺ်း။ မိူဝ်းပၼ်ၵိၼ်ၼူမ်းၼႃႈၼူမ်းဢၢဝ်လႄႈသူဢိူၺ်း ၸၢႆးဢိူၺ်းၼေႃႈ။ ဝႃႈလူၺ်ႈဝူတ်ႈၶႃႈၼႆၵေႃႈ ၸၢႆး ဢၢႆႈၸၢႆးဢွၼ်ႇၼႆႉ ယႃႇပၼ်တၢႆၸွမ်းဢိူဝ်ႈသူဢိူၺ်း။ ဢၢႆႈၸၢႆးၵေႃႈ မႃးဢဝ်ဢႃႈသူဢိူၺ်း သူ။ ၸွင်ႇၶႄႇဝႃႈ ႁဝ်းမႃးၼႂ်းထိူၼ်ႇၼႂ်းၶိူဝ်း ၸွင်ႇႁဝ်းမႃးမိူဝ်ႈၼႆႉၵေႃႈ ဢမ်ႇၸႂ်ႈ။ မႃးတီႈမႃး တေၸႃႉဢဝ်ၵၼ် ဢွၼ်တၢင်းၼႃႈၵေႃႈ ဢွၼ်ၵၼ်တႆႇၸွမ်း တႆႇသၼ်ၸွမ်းႁူၺ်ႈၸွမ်းၵုင်းမႃးၵေႃႈ တီႈမိူဝ်ႈသူပႆႇပဵၼ်သၢဝ်ဢွၼ်ႇၼႃႇ ဢွၼ်ၵၼ်ႁႃ လူႁႃၽိုၼ်းၼႆႉ။ မိူဝ်ႈလဵဝ်ၼႆႉ တီႈဢၢႆႈၸၢႆးမႃးၼႆႉ မၼ်းယၢင်ႈငူးၵေႃႈ ၵၢမ်ႇမၼ်းၽူး မၼ်းတူၺ်းၽူးႁႃၵၼ်တင်းငူးၼၼ်ႉၵႃႈ။ ၸၢင်ႈဝႃႈႁိုဝ်လႃႇ ငူးထုၵ်ႇလႆႈဢူၼ်ႈၼၼ်ႉၵေႃႈ ၺႃးၵၢမ်ႇၸူမ်လႄႈ ၸူမ်ၶဝ်ႈသူပ်းငူးၵႃႈ။ တၢႆႁိုဝ်ၼၢင်းဢိူၺ်း ပေႃးငူးဢမ်ႇထုၵ်ႇလႆႈၵိၼ်ၼႆႉ မၼ်းမႃးဢဝ်ၶိူဝ်းမႄႈလုၵ်ႈမိူဝ်ႈၼႆႉ။ ၵႃႈပလၢင်ႇမႃး တဝ်ႈထိူၼ်ႇဝႃႈ ၵႃႈႁိုဝ်မိူင်းၵူၼ်း ယၢမ်ႈတူၼ်ႈၺႃးႁႄႉပွၵ်ႈ သွၵ်ႈထိူၼ်ႇဝႃႈ ၵႃႈႁိုဝ်မိူင်းၵူၼ်း ယၢမ်ႈၺႃးႁႄႉၶိင်ႇ ၶဝ်ႈၼႂ်းမႆႉသႅင်ၵိင်ႇ ၵႃႈမိူင်းၵူၼ်း ယၢမ်ႈၺႃးႁႄႉတူဝ် ၼၼ်ႉလႄႈ ဢဝ်ဢၢႆႈၸၢႆးမႃး သမ်ႉၺႃးငူးဢူမ်ႁူဝ် ငူးဢူမ်ၵိၼ်ၼၼ်ႉၼႆႉ ပၼ်ၵိၼ်လႃႈပီႈ ပၼ်ၵိၼ်လႃႈပီႈ မၼ်းၶႂ်ႈၵိၼ်ၵမ်းသွင်ၵေႃႉလေႃးၵၼ် ၸၢႆးႁႂ်ႈပီႈဝႃႈ ပီႈဢမ်ႇဢဝ်မိူဝ်း လုၵ်ႈဢွၼ်ႇၵေႃႈဢမ်ႇဢဝ်မိူဝ်း ႁဝ်းမိူဝ်းၼႃႈ ႁဝ်းမိူဝ်းၼႃႈ ဝႃႈၼႆဝႃႈ သင်ဢိူဝ်ႈၼေႃႈ ၶဝ်မိူဝ်းယဝ်ႉ တူဝ်ၶိူဝ်းဢွင်ႇယွင်ႈ ၶီႇမွင်ဝၼ်းငၢႆး ငူးလၢႆးသၵ်းၸူးၵေႃႈ ဢေးလူၸႂ်ၵၼ် ၵွၼ်ႇသီႇၼေႃႈ လႅဝ်ပြုင်ႈတီႈ ဢမ်ႇၸၢင်ႈႁဵတ်းႁိုဝ်လႃႈလႃႈၼေႃႈ ၶမ်ဢၼ်သၢႆမဝ်သႃႇ သိၼ်လႅဝ်ၼႆႉ ဢမ်ႇၸၢင်ႈၵၢဝ်ႇၵႃႈလႂ်ထႅင်ႈ မေးတၢႆၼႆႉ ဢဝ်လႆႈထႅင်ႈ ၼင်ႇဝႃႈမၢၼ်ႇယႃႇ မီးၸိူင်ႉၼႆ ၵျွင်းၼၢင်းပီႈၵဝ်ႇတွင်းလႃႈ။ ပႅတ်ႈသိၼ်ၼႆႉ ပီႈဢမ်ႇပႅတ်ႈလၢႆ လၢႆထႃႈမီးၼႆ ပႅတ်ႈမေးတႄႉ ဢမ်ႇၸႂ်ႈႁိုဝ် လွႆးလွႆးၵေႃႈ ၵႅၼ်ႇတမ်းပႆပႅတ်ႈသူလႆႈၼႃႇ ဢိူဝ်ႈ။ ၸၢႆးမိူဝ်းၼႃႈၼၢင်းၼႃႈ မိူဝ်းလႃႈ မိူဝ်းၼႃႈၼႆလႄႈ ဢေႃႈ ပေႃးသူမိူဝ်းၼႆၵေႃႈ မိူဝ်းလႃႈ သူယႃႇပေဝႃႈႁဝ်း ပဵၼ်ၽိတ်ႈပဵၼ်ၽီ မိူဝ်းယႃႉႁိူၼ်းသူၼႃႈ သူၵေႃႈဢမ်ႇႁၵ်ႉႁဝ်းၵႃႈၼႆႉၵေႃႈ ႁဝ်းႁူႉတူဝ်ယူႇ ႁဝ်းမိူဝ်းယႃႉၽူဝ်တဝ်ႇၽူဝ်သင် မိူဝ်းယႃႉႁိူၼ်းသူၼႃႈ ဢူဝ်ႈ ဢမ်ႇပဵၼ်သင်ၼႃႈ ဢိူဝ်ႈ ပီႈ ဢိူဝ်ႈ သူၶႂ်ႈမိူဝ်းၵေႃႈမိူဝ်း သူၶႂ်ႈၽၢႆႈၵေႃႈၽၢႆႈ ဢိူဝ်ႈ ႁူမ်ႈဝႃႈ မူၵ်းၶွၵ်ႉၶွၵ်ႉၶႅပ်ႉၶႅပ်ႉၵေႃႈ ပီႈဢမ်ႇဝႃႈသင် ၼၢင်းဢိူၺ်း ဢမ်ႇပဵၼ်သင် ပီႈၵေႃႈ ၸုၼ်ႉၸႃးလႆႈတၢၼ်ႇၼႃႈယဝ်ႉ ၵွပ်ႈပိူဝ်ႈႁဝ်းၵူဝ်သိၼ်ႁဝ်းလႅဝ် ဢိူဝ်ႈ ၵူဝ်သိၼ်ႁဝ်းႁတ်း ဢိူဝ်ႈ မိူၼ်ပေႃးၽၵ်းပိၼ်ႇႁၢမ်းၵိၼ်ၼႆႉၼႃႇ ၵူဝ်သိၼ်ႁဝ်းလူႉ ပီႈမိူဝ်းၼႃႈၼႆႉၵေႃႈ ဝႅၵ်ႇဢဝ်တႃၵၢၼ်ဢၼ် ပၵ်း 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 ၶိုၼ်ႈဝႆႉၵၼ် ဢဝ်ဝႆႉ တင်းႁႆႈတင်းၶိုၼ်ႈမိူဝ်း မၼ်းၵေႃႈႁႆႈၵေႃႈဢမ်ႇႁႆႈ ဢမ်ႇၸႂ်ႈသေလၢႆယူႇ။ ပေႃးၶိုၼ်ႈမိူဝ်း မိူဝ်းၽႅဝ်ၵႂႃႇၸိုဝ်ႈၼိူဝ်ၼႆႉၵေႃႈဝႃႈ ၵမ်းၼႆႉ မိူဝ်းလိုဝ်ႈႁိူဝ်းလိုဝ်ႈၸႂ်ၸဝ်ႈၼႆႉ ၵမ်းၼႆႉ ႁႆႈႁၢၼ်ႉႁႃၽိုၼ်ႉဝႆႉ ငူးၼႆႉ ၸပ်းဢိုၼ်းၼႆႉ တိုၼ်းၶဝ်ႈလႆႈယဝ်ႉလူး။ လူး ပေႃးမၼ်းဢိုၼ်း ၶဝ်ႈၼိဝ်ႉဢွၵ်ႇသၢမ်ၼိဝ်ႉ၊ ဢိုၼ်းၶဝ်ႈသွင်ၼိဝ်ႉဢွၵ်ႇၽႃႇမိုဝ်း၊ ဢိုၼ်းၶဝ်ႈသွင်သၢမ်ၼိဝ်ႉဢွၵ်ႇၶိုပ်ႈၼိဝ်ႉလႄႈမႆႈ ၵၢင်ဢွၵ်ႇၵၢင်ၵေႃႈယိုတ်ႈ ယိုတ်ႈဢွၵ်ႇၵေႃႈမႆႈ ၵၢင်ၵေႃႈလႆဢွၵ်ႇ လႆဢွၵ်ႇလႄႈ ၵၢင်မႆႈ သူမ်ႈၵေႃႈဢႃႇတီႈ ယႃႇမၼ်းၸၢင်ႈတူပ်ႇ ဢိတ်းမၼ်းၸၢင်ႈဢိုၼ်းဢဝ်ၼႃႇ သူမ်ႈဢႃႇ ဢွၵ်ႇၼႆႉ လႆဢွၵ်ႇ လႆဢွၵ်ႇ တိုၼ်းၸၢင်ႈၵိၼ်ၼႆႉ ဢဝ်ပူႇဢဝ်တိၼ်ပူၼ်ႉလႄႈၼႃႇဝႃႈ။ ပေႃးတိၼ်ပူၼ်ႉပႅတ်ႈဢႃႈ ပူၼ်ႉဢွၵ်ႇၵႂႃႇမႂ်ႇ။ ၶိူဝ်းၼႆႉ ၶိူဝ်းမီးၵတိသီႇလလီၼႃႇ၊ မီးၵတိသီႇလလီၼႃႇ။ ၵူၺ်းၵႃႈ ၵဝ်ၵေႃႈ မႃးၸႂ်ႉငူးတႅမ်ႇငူးယေႃႈ မႃးၸႂ်ႉငူးဢၼ်ၼႆႉဢၼ်ၼၼ်ႉ။ ႁႃးၶိူဝ်းသထေး ႁႃးၶိူဝ်းၼႆႉ ပဵၼ်ငူးသထေး။ ၸႂ်ႈဢိူဝ်ႈ ၵဝ်ၵေႃႈ ၸုၼ်ႉၸႃႉဝၢင်းလႆႈယဝ်ႉ။ ၶိူဝ်းၵေႃႈ ယင်းၸုၼ်ႉၸႂ်ယင်းလႆႈ၊ ႁဝ်းၵေႃႈ ၸုၼ်ႉဢုၵ်ႉၸႃႇလႆႈယဝ်ႉ။ ၵႃႈႁွင်ႉၽူဝ်မိူဝ်းမႃးလႄႈ မီးဝၼ်းတူၵ်းႁူၺ်ႈၼႆႉၼႆႉ ငိုၼ်းၶမ်းၶမ်း ၵႃႈၶႂ်ႈၵိၼ် ၵႃႈၶႂ်ႈၸၢႆႇ ဢမ်ႇပဵၼ်သင်ၼႃႇ ဢမ်ႇပဵၼ်သင်ၼႃႇ။ ႁွင်ႉၽူဝ်မိူဝ်းမႃးလႄႈ ၼၢင်းဢိူၺ်း၊ ၽူဝ်မိူဝ်းၼႆႉ ၵတိသီႇလလီၼႃႇ။ ၸူမ်းပၼ်ၵေႃႈ ဢူႈၸၢႆးၶႃႈ ဢူႈၸၢႆးၶႃႈ။ ဢေႃႈ မီးယိင်းၼႆႉ ၼိုင်ႈတေတၢႆ ၼိုင်ႈႁွင်ႉႁႅင်းဢေႈ။ မိူဝ်ႈၵႆႈသဵင်မၼ်း ပေႃးလင်မၼ်းၼွၼ်းၼႂ်းႁွင်ႈလႄႈၼေႃႈ၊ ၵဝ်မၼ်းၸုၵ်းဢဝ်လူး။ ဢူႈၸၢႆးၶႃႈဝႆႉ ႁွင်ႉလင်ၵျႃႉဢႃႈ။ ၸမ်တၢႆဢဝ်လူးၼႆႉ လႆႈႁွင်ႉႁႅင်းၼႃႇ။ မႃးလႄႈၵမ်းလူး မႃးလႄႈ။ ၸူးၼႃႇၼႃႇ ၸူးၼႃႇၼႃႇ။ ၸူးၼႃႇ ၸူးၼႃႇၼႃႇ ႁဝ်းတေမိူဝ်းဢႃႈ။ မိူဝ်းယႃႇလႆႈ မႃးလႆႈ မႃးႁဵတ်းတီႈလႂ် မႃးလႄႈ ႁဝ်းဝၢၵ်ႇသူမဵဝ်းဢိူဝ်ႈ။ မၼ်းလႆႈလူႇသင်ႁၢင်ႈထႅင်ႈၼေႃႈ ၼေႃႈ။ တေတၢႆလႄႈ သမ်ႉႁွင်ႉသင်ႁႅင်းမၼ်းၼႆဢေႃႈ။ တီႈပိူၼ်ႈ မၼ်းလူႇသင်ၵႂၢမ်းတႄႉၵႂၢမ်းဝႃႈႁိုဝ်။ လူႇသင်ႁၢင်ႈဢႃႈ လူင်းမႃးတီႈလႂ်။ ၸမ်တၢႆဢႃႈ ပေႃးၵႃႈၼႆႉတႄႉ ၸမ်တၢႆၼႃႇ။ ဢူႈၸၢႆးၶဝ် ပေႃးဢမ်ႇလူင်းၵႂႃႇတႄႉ ဢမ်ႇပဵၼ်တီႈႁိုဝ်ၼေႃႈ၊ လႃႈလီလူင်းၵႂႃႇတီႈႁိုဝ်။ မႃးလႆႈ။ ၵူၺ်းထၢင်ႇႁဝ်းတၢႆဢႃႈ ႁဝ်းဢမ်ႇတၢႆ။ ဢေႃႈ ဢမ်ႇတၢႆဝႃႈ။ ဢမ်ႇတၢႆၵေႃႈ ၸမ်ၼႃႇၵႃႈ ၵဝ်ၶိုၼ်ႈမႃးၼႆႉ ႁိုင်ဢဝ်လူင်း ဢိုၼ်ၶဝ်ႈ ဢိုၼ်ၶဝ်ႈ။ ၸၢႆးတႄႉ ဢိုၼ်ဢဝ်ယူႇ။ မႃးတႄႉၵေႃႈလႆႈ မူႇ။ သဵင်ၶႅၼ်ႇၼႃႇ။ ၸၢင်ႈဝႃႈ မၼ်းတေၸမ်တၢႆၼႃႇလူး။ လူး ၵႂႃႇတီႈပိူၼ်ႈၵေႃႈမႆႈ။ ယဝ်ႉ လူင်းၵႂႃႇ ပလူတ်ႉ ပလၢတ်ႈသတ်း လူင်းၵႂႃႇယဝ်ႉၼေႃႈ။ ၵႂႃႇႁၼ်မေးၸုၵ်းၸရေႃးယဝ်ႉလူး။ ဢူဝ်ႈ ၼႆႉ ၵဝ်ႁူႉယဝ်ႉ ၵမ်းၼႆႉ ငူးတူဝ်ၼႆႉ မၼ်းႁၼ်ၵူၼ်းၸၢႆးလႄႈ မၼ်းၶႂ်ႈၵိၼ်ၵူၼ်းၸၢႆး ဢမ်ႇတၢၼ်း။ ပေႃးၵိၼ်ၵူၼ်းၸၢႆး မၼ်းၸင်ႇၵွႆႈၵိၼ်မႄႈယိင်းမၼ်း တီႈဝၢၼ်ႈၼႆႉၵေႃႈ။ ႁဵတ်းႁႂ်ႈသူၸုၵ်းလႆႈလႃႇသူ။ လူင်းမႃးလႆႈ လူင်းမႃးလႆႈ လူင်းမႃးလႆႈသူဢိူၺ်း။ လူင်းၵႂႃႇလွႆး လွႆးမၼ်းၵေႃႈၵူဝ်လူး။ ငူးမီးယူႇၼၼ်ႉၼႃႇ မီးဢိူဝ်ႈ။ ယွင်ႈ ၸႂ်ၸႂ်ႉ ၸႂ်ၸႂ်ႉ ငူးတေၵိၼ်ၵဝ်ၵႃႈ ၵမ်းၼႆႉတႄႉ ၼႆဝႃႈ။ လူင်းလွႆးလွႆးၼႆႉ ၶႅင်ႇသူမႃးဝႆးဝႆး။ ဢလူဝ်း လွႆၸၼ်ၼႃႇသူၵေႃႈ မိူဝ်ႈၵႆႈသူယင်းလႅၼ်ႈလႆႈယူႇလႃႇ။ ၵႃႈမိူဝ်ႈၵႆႈၶွင် ၶူဝ်းမူၺ်ႉၶူဝ်းသင်ၼႆႉ မၼ်းၶွင်ႉၶႃဝႆႉယူႇလူး မၼ်းယင်းၶွင်ႉလူး မၼ်းၶၢတ်ႇၶိုၼ်ႈမိူဝ်ႈၵႆႈယဝ်ႉလႄႈ။ လူင်းမႃးတီႈလႂ်။ ဢေႃႈ ဢၢႆႈၼေႃႈ လူင်းမႃးၸမ်မႄႈမႆႈ။ ဢဝ်ဝႆႉႁိုဝ်သူ ငူးတေၵိၼ်ႁဝ်းဢေႃႈၵွၼ်ႇ ၸွင်ႇၵွႆႈၵိၼ်ပႃးသူၼႆႉဢႃႈ။ မႃးလႄႈ မႃးၵႃႈၼႆႉၵွၼ်ႇၼႆႉ မႃးၽႅဝ်မႆႈ ၼႆႉၼႃႇ ငူးၵႂႃႇထၢမ်လႆႈႁိုဝ်ၵေႃႈ ဝၼ်းၼၼ်ႉၵေႃႈ ႁိူဝ်ႉ ငူးလူင် မႃးၶႂ်ႈၵိၼ်ၵဝ်ဢႃႈ ၵမ်းၼႆႉ။ ၵမ်းၵိၼ် ၵမ်းၵိၼ် ၶိုဝ်းလႆႈမီးၵတ်း မီးသိၼ် သီႇလ ၵတိ သဵတ်ႈၸႃႇ ၵႂႃႇမိူဝ်းၸွမ်းၵဝ် မီးဝၼ်းတူဝ်ႁူၺ်ႈၼႆႉ ႁႃၶိူဝ်းၽူဝ်မေး ပဵၼ်ငူးသထေးမႃး ပႂ်ႉငိုၼ်းၶမ်း ၵႃႈၶိူဝ်းၶႂ်ႈလႆႈ ယႂ်ႇမႆႈၸႂ်သင် ယႂ်ႇမႆႈၸႂ်သင် မႃး မႃး ပကတိ သီႇလ လီတႃႉၼႆႉ ၸူမ်းမႃး ၸူမ်းမႃး မႃးၼႆႉမႆႈ မႃးသူ မႃးသူ ဢလူဝ်း သူႁႃၵူဝ်ငူးၼႃႇ ၽႅဝ်သူၼႆႉ မႃး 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 ၶႂ်ႈၵူဝ်ငူးၼႃႇ မႃးႁွင်ႉမႃး ပေႃးတေတၢႆဢႃႈ။ မၼ်းၸႂ်ႈၸိူင်ႉၼၼ်ၼႃႇ သူၵေႃႈ မိူဝ်ႈၵႆႈတႄႉ ႁဝ်းၵူဝ်ၵမ်းၼႆႉ တေၵႂႃႇၵူဝ် မႃး မႃး ၸူၼ်ၵႂႃႇ ၽႅဝ်မိူဝ်ႈတီႈဢုမ်ႇငိုၼ်းဢုမ်ႇၶမ်း ငူးၼၢႆးသထေး လူတ်ႇလူင်းမႃး ႁူး သူဢဝ်မႃးၼႆႉ ႁဝ်းၵေႃႉႁႃႉ ၼႆဝႃႈ။ သူၸူးမႃးသွင်ၵေႃႉၼႆႉ ပႆၸီႉလုၵ်ႈၸီႉလၢင်းႁေ မၼ်းၸႂ်ႈၸိူင်ႉၼၼ်ၼႃႇ သထေး ၵဝ်ၺႃးတၢႆ ပေႃးသူဝႃႈၼႆတႄႉ မၼ်းလႆႈသူႁႂ်ႈလႆႈ ၵတိသီႇလ မီးယူႇသွင်ၶႃၼႆႉ လူမ်ႉငၢႆႈငၢႆႈၼႆၼႆႉ ၵႃႈပဵၼ်ငိုၼ်းၶမ်းမႃးၼႆႉ ၸုၼ်ႉၸႃႉပၼ်ၶၢႆ ၶႃၵူၼ်းမီးသိၼ်မီးထမ်းၼႆႉ လီလူႇလီတၢၼ်းၼႆႉတႄႉသူ ၵွပ်ႈပိူဝ်ႈၸၢတ်ႈၵွၼ်ႇဢွၼ်ၽွင်ႁႃၼႆႉ ပွင်လူႇပွင်တၢၼ်း ပွင်မီးသရိယ တၢင်းထီႇတၢင်းၼဵဝ်လူင်ႁႃၼႆႉ ပေႃးမီးမူႉၶႂ်ႈမီးမၢတ်ႈ ပေႃးမီးမၢတ်ႈၶႂ်ႈမီးၶႂၢႆး မီးၶႂၢႆးၶႂ်ႈမီးပျႃး မီးပျႃးၶႂ်ႈမီးၶၼ် ၽၼ်ၽၢၼ်ဢွၼ်ၵၼ်မႃးၽင်ဝႆႉၵႃႈၼႆႉၼႆႉ ႁႃမႃးၶၢမ်ႇတၢမ်လၢႆပီမိူင်းၵူၼ်းႁိုင်ၼႃႇ ၵွႆးၵႃႈႁႃၸုၼ်ႉၸႃႉလူႇၵၼ်မႃးၼႆႉ လူႇၵၼ်ၶႃၽူဝ်မေး ပေႃးပဵၼ်သထေးၼႆႉ ပေႃးၼၼ်ၵေႃႈ ၶိုၵ်ႉၶႃထူပ်းႁႃတၢႆလႄႈ ႁႃၸွင်ႇၸဵဝ်းပူၼ်ႉဝူတ်ႈ ဝႃႈၼႆမႆႈ။ ထုပ်ႉႁႃးတၢႆလႄႈ။ ဢေႃႈ ၼႆႉတႄႉ ဢမ်ႇတၢပ်ႈထုပ်ႉတၢႆဢႃႈ မႄႈလဵင်ႉငူးလူင်ဢိူၺ်း။ ၵွႆးၵႃႈ ဢမ်ႇၸႂ်ႈ ပေႃးမိူဝ်းလူႇမိူဝ်းတၢၼ်းၼႆၵေႃႈ ဢၵျူဝ်းတေပၼ်မႃးၵႃႈ တႃႇတေႁဵတ်း ၸီႈၶိူဝ်း ပေႃးပူၼ်ႉဝူတ်ႈပူၼ်ႉတၢမ်ႇမၼ်း တႄႉဢမ်ႇပဵၼ်လႆႈ။ ဝႃႈၵေႃႈ ဢဝ်မိူဝ်းလႄႈ ဢဝ်မိူဝ်းလႄႈ ၵူၺ်းတူၺ်းၵႃႈလႄႈ ပဵၼ်ငိုၼ်းပဵၼ်ၶမ်းလၢႆလၢႆတႄႉ ၵမ်းၼႆႉ ဢလူဝ်း ၶႃၽူဝ်မေးၵေႃႈ တေႃႇတေမႆႈႁေၶႃသွင်ၵေႃႉ သၢၼ်ၵူၺ်ႇသၢၼ်သွင် ငၢၼ်းဢွၼ်ၵၼ် ႁၢပ်ႇပွတ်း ႁၢပ်ႇပွတ်း ၼိုင်ႈဝၼ်းၼႆႉ တၼ်းၸဵတ်းပွၵ်ႈ ၸဵတ်းပွၵ်ႈၶႃၵေႃႈ မဝ်မႃး တၼ်းလိူၼ်ပၢႆ 7 ဝၼ်းၵေႃႈ ဝႃႈလိူၼ်ပၢႆ 7 ဝၼ်းမႃးယဝ်ႉ လႆႈၵျႃႉတႄႉၵႃႈ ပွင်ႇၵျႃႉတႄႉၼႆႉ ပႃး သိုဝ်ႉဝူဝ်း 500 ၵႂၢႆး 500 မႃႉ 500 ၸၢင်ႉ 500 ဝူဝ်း 500 ပဵတ်း 500 ၵႆႇ 500 လိူဝ် ႁဵတ်းႁိူၼ်းသွင်ၸၼ်ႉ ပႃးဢဝ်ပဵၼ်သထေးဝႆႉလႄႈၼႆ ပဵၼ်သထေးဝႆႉလႄႈမႆႈ ပေႃးပဵၼ်သထေးမႃးယဝ်ႉ ပေႃးလႆႈၵေႃႈ သတ်ႉထႃႇတႃႇၵ ဝူၺ်ႇဝၵ်ႈ ၽေးၸွၼ်း ၵူၼ်းယွၼ်းၵူၼ်းၽၢၼ် ၵူၼ်းၶႂ်ႈႁဵတ်းၵၢၼ် ၵူၼ်းၶႂ်ႈႁဵတ်းၵၢၼ် မိူၼ်ၵၼ်ၸိူင်ႉၸိူင်ႉ ဝၼ်းၼႆႉတေလူႇမဵဝ်းၼႆႉ ဝၼ်းၼႆႉတေလူႇမဵဝ်းၼႆႉ ၼႃႈတၢင်း 7 လိူၼ် 7 ဝၼ်းၼႆႉတေလူႇ တီႈလဵဝ်မႆႈ ဢၢႆႈၵျူဝ်းၼၼ်ႉ တၢင်းလီၼၼ်ႉ ယဵၼ်းပဵၼ်မႅင်းၸႃႇႁၢင်ႈၵေႃႈ ယဵၼ်းပဵၼ်မႅင်းၸႃႇႁၢင်ႈ မႅင်းတလၢင်းလူင် လႅၼ်ႈဢဝ်ၶဝ်ႈထိူၼ်ႇၵႂႃႇ ၶူပ်းၵၼ် ငူးသွင်တူဝ် ၽူဝ်မေးတၢႆပႅတ်ႈလႄႈ ၵမ်းၼႆႉ ငူးသွင်တူဝ် ၽူဝ်မေး ၸွင်ႇလႆႈႁႃမိူဝ်း ၸွင်ႇလႆႈမိူဝ်းၸၢမ်ႇမိူင်းၽီ လႆႈမိူဝ်းၸၢမ်ႇယဝ်ႉ မိူဝ်းၸၢမ်ႇမိူင်းၽီ ၵွပ်ႈပိူဝ်ႈၶႃၽူဝ်မေး မႃးႁႅၼ်းလူႇႁႅၼ်းတၢၼ်းပၼ်ၼၼ်ႉၼႃႇ လႄႈ ဢၵျူဝ်းမၼ်း ယဵၼ်းပဵၼ်မႅင်းၸႃႇ မိူဝ်းၶူပ်းဢဝ်ၶႃတၢႆၼႆႉ မိူဝ်းၸၢမ်ႇမိူင်းၽီ မိူဝ်းလႂ်မႆႈ ၸွင်ႇဝႃႈ ပႃႇၼႃႇတိပႃႇတ သထေးဝႃႈ ၵွပ်ႈပိူဝ်ႈၼႆ ၵူၼ်းၸၢႆးၼႆႉ ပေႃးဝႃႈႁၵ်ႉမေး ပေႃးၼႆၸိုင် တေပႅတ်ႈသိၼ်ဝႃႈ၊ ပေႃးႁၵ်ႉသိၼ် ပေႃးၼႆၸိုင် ၶၢမ်ႇပႅတ်ႈမေးၵေႃႈ ပိတ်ႉၸေးဢဝ်ၸၢင်ႈၶိုၼ်ႈ တွင်းဝႃႈ ၵူၼ်းၼႆႉ ပေႃးၵမ်သိၼ်ၼႆႉ မၼ်းၸၢင်ႈပူၼ်ႉတၢင်းၶီဝႃႈ၊ ပေႃးႁဵတ်းလီ တၢင်းထိုင်တၢင်းမျၢတ်ႈဝႃႈ။ ၼင်ႇၼႆ ၸဝ်ႈလၢတ်ႈဝႆႉ ႁေႃးၽေႃႇတဵမ်သိူၼ်း ႁႄႉပၼ်ယိင်းၸၢႆး ၶိင်ႇၵၢင်ၶိုၼ်း ႁႂ်ႈၸႅင်ႈ တြႃးငဝ်းဝႃႈ သႅင်မုၼ်ႁိူင်း ဢေႃးမႃး ႁႂ်ႈပဵၼ်တိုၼ်းတွင်းၵႂႃႇ ထမ်ႇမႃႇၼုၵ်ႉၵ ၵႅၼ်ႇၸဝ်ႈ တေႇသၼႃႇၼႄမႃး ၵမ်းၼႆႉ ဢွင်ႇၸီႇယႃႇ သပ်ႉပမင်ႇၵလႃႇ တေႃႇၸေႃး တွႆႇတၢၼ်းၶၢၼ်ၶႅင် တြႃးထၢတ်ႈပၢင် ထၢတ်ႈပုင်ႇ ပေႃးပုင်ႇၼိုင်ႈလူးၵွၼ်ႇ ၼၼ်ႉသေ တေႃႇၸေႃး ၸေႇၼႃႇတၵႃႇ ၶဝ်ၶုၼ်ၼၢင်းယၢင်း ၵူၼ်းတင်းလၢႆ မႆႈၸႂ် ပေႃးယိၼ်းလွင်ႈသၽေႃး ထမ်ႇမတေႇသၼႃႇ ၵွႆးယႃႇၵႃႈ ၵမ်းမၼ်းၼႆႉ ၶွင်ၵျၢင်ႉမၼ်းၼႆႉလီၵေႃႈ ပူၼ်ႉတၢင်းၶီဢွၵ်ႇယၢၵ်ႈ ၼင်ႇၼႆ လၢတ်ႈၵႂႃႇပၼ်ႁႂ်ႈပေႃးတွင်း ၸွင်ႇဝႃႈ ၽႂ်ၵမ်သိၼ်ၵေႃႈ ပူၼ်ႉတၢင်းၶီ၊ ၽႂ်ႁဵတ်းလီၵေႃႈ ထိုင်တၢင်းမျၢတ်ႈ။ ၼႆႉ ဢၵျူဝ်းပႃႇၼႃႇတိပႃႇတ ပႃႇၼႃႇတိပၢတ်ႈ ၸွမ်းၵမ်းထႅမ်ႁွင်ႈ လႄႈ ပၢၼ်ယိင်းၸၢႆးၵေႃႈ တၢၼ်ႇလီတွင်း ဢွင်ႇသိင်ႇလူၺ်ႈတႃႇ မုၼ်ဝႆႈမုၼ်ၼေႃႈ။